မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈၶႃႈ။ မႂ်ႇသုင်တင်းသဵင်ႈၶႃႈ။ မႂ်ႇသုင်ၶႃႈ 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 မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ သြႃႇမိူင်းလီ တေဢွၵ်ႇလၢတ်ႈလွင်ႈ တူၺ်းပၼ် မၢႆၽူင်း ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ထၢမ်ၶဝ်ႈမႃးလႆႈၶႃႈ။ မႃးၶႃႈ ၵေႃႉထီႉၼိုင်ႈၶႃႈၼေႃႈ။ 061-975-6148။ ဢၼ်ၼႆႉ ၸႂ်ႉလႆႈၶႃႈ ၸႂ်ႉလႆႈ။ 0900-162-140။ ဢၼ်ၼႆႉ ႁႃမႂ်ႇၶႃႈ။ 083-465-5998။ ဢၼ်ၼႆႉ ၸႂ်ႉလႆႈၶႃႈ ၸႂ်ႉလႆႈၶႃႈ။ 083-465-5998။ ဢၼ်ၼႆႉ ၶႅမ်ႉတႄႉတႄႉၶႃႈ။ မႂ်ႇသုင်ၵၢင်ၼႂ်ၸဝ်ႉၶႃႈ ၶူးသြႃႇမိူင်းလီ မႂ်ႇသုင်ၶႃႈ။ ပေႃးဝႃႈ ႁႃလႆႈၼႆ ပေႃးႁႃလႆႈၶႃႈၼႃႇ ႁႂ်ႈသုၼ်မီးသွင် ဢမ်ႇၸႂ်ႈ ႁႂ်ႈၵဝ်ႈမီးသွင်တူဝ်ၼႃႇ ႁႂ်ႈၵဝ်ႈမီးသွင်တူဝ် ၸပ်းၸပ်းၵၼ် 99 ဢၼ်ၼႆႉၼႆႉ ၵႆႉၵႆႉတိူဝ်ႉထီႇ ၵႆႉၵႆႉတိူဝ်ႉထီႇ ၵႆႉၵႆႉပွၵ်ႈထီႇၵႄႈ။ ၵူၼ်းဢၼ်မီးၵဝ်ႈသွင်တူဝ်ၸပ်းၵၼ်ၼႃႇ ယူႇတၢင်းပၢႆၵႃႈ ယူႇတၢင်းပၢႆ။ 080-774-3569။ ဢၼ်ၼႆႉ ႁႃမႂ်ႇၶႃႈ။ မႂ်ႇသုင်ၶႃႈ။ 094-562-8997 28997။ ဢၼ်ၼႆႉ ၶႅမ်ႉဢႃႈ။ ဢၼ်ၼႆႉ လႆႈပဵၼ်ၼူၵ်ႉႁၢင်ႇသႃႇ။ 289 ၼႆႉ ပဵၼ်ၼူၵ်ႉႁၢင်ႇသႃႇ လီတႄႉတႄႉၶႃႈ။ 080-6100-389။ ႁႃမႂ်ႇၶႃႈ။ ၸၢႆးၸၢမ်ႇ လုင်းမျႃႉ။ ၸၢႆးၸၢမ်ႇ လုင်းမျႃႉ ႁႃမႂ်ႇၶႃႈ။ ၸၢႆးၸၢမ်ႇ လုင်းမျႃႉ ႁႃမႂ်ႇၶႃႈ။ 0806100389 ႁႃမႂ်ႇၶႃႈၼေႃႈ။ ႁႃမႂ်ႇၶႃႈ။ ႁႃမႂ်ႇၶႃႈ။ ၸၢႆးၸၢမ်ႇ လုင်းမျႃႉ 0806100389 ႁႃမႂ်ႇၶႃႈ။ ႁႃမႂ်ႇၶႃႈ။ 0994486794 ႁႃမႂ်ႇၶႃႈ။ ႁႃမႂ်ႇၶႃႈ။ 0628498789 ဢၼ်ၼႆႉ ၶႅမ်ႉတႄႉတႄႉ လီတႄႉတႄႉၶႃႈ လီတႄႉတႄႉ လီၵူႈမဵဝ်းၶႃႈ။ 0823831295 ဢၼ်ၼႆႉ ႁႃမႂ်ႇၶႃႈ။ 0947868891 ဢၼ်ၼႆႉ ၸႂ်ႉလႆႈယဝ်ႉၶႃႈ လီယဝ်ႉၶႃႈ။ တေလႆႈၸႂ်ႉမၢႆသင်ၶႃႈလႃႇ။ တေလႆႈၸႂ်ႉမၢႆသင်ၶႃႈလႃႇ။ 15243678 ဢၼ်ၼႆႉ ဢၼ်လီ။ 36465696၊ 2636465696၊ 687828554499၊ 66 ၸိူဝ်းၼႆႉၵေႃႈ ဢၼ်လီၼႃႇ။ 0919989531 ႁႃမႂ်ႇၶႃႈ။ 0837825987။ တွင်ႈပိုတ်ႇၾႆးထႅင်ႈဢိတ်း မၼ်းပေႃးႁၼ်လီဢႃႈ။ 0837823987 ႁႃမႂ်ႇၶႃႈ။ 0635468519 ၸႂ်ႉလႆႈၶႃႈ။ ယိၼ်းၸူမ်းၼမ်ၼမ်ၶႃႈ။ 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 0949839528 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ ဢေႃႈ ယိၼ်းၸူမ်းမိူၼ်ၵၼ်ၶႃႈ။ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ။ ယိၼ်းၸူမ်းယႂ်ႇယႂ်ႇၼမ်ၼမ်ၶႃႈဢေႃႈ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ ၵူၼ်းၽိုၵ်းတႅမ်ႈလိၵ်ႈတႆးၼႆႉ ယွၼ်းသူးႁႂ်ႈယူႇလီမီးငိုၼ်း မီးလၢပ်ႈလီ ၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈမီးလၢပ်ႈ လၢပ်ႈယၢမ်း လၢပ်ႈဝၼ်း လၢပ်ႈလိူၼ် လၢပ်ႈပီ လၢပ်ႈလီ ၵူႈၶိင်ႇၵူႈယၢမ်းၶႃႈ။ တႅမ်ႈလိၵ်ႈတႆးမႃးၼႆႉ ၸူမ်းၼႃႇ ၼႃႇ။ တႅမ်ႈလိၵ်ႈတႆးမႃးၸူးၼႆႉ ၸူမ်းၼႃႇ။ ၽိုၵ်းတႅမ်ႈၶႃႈၼႃႇ တေလႆႈမေႃ တေလႆႈလႅတ်း ၼႃႇ။ မေႃယဝ်ႉ တေလႆႈလႅတ်း ၽိုၵ်းတႅမ်ႈတိၵ်းတိၵ်းၶႃႈ။ 0881371602 ႁႃမႂ်ႇၶႃႈ။ 0654408869 ႁႃမႂ်ႇၶႃႈ။ 338-6568 လီတႄႉတႄႉၶႃႈ။ ယိၼ်းၸူမ်းၼမ်ၼမ်ၶႃႈ ပေႃႈသြႃႇ ယူႇလၢင်းၶိူဝ်းၶႃႈ။ ဢူဝ်ႈ ယူႇလၢင်းၶိူဝ်းၼေႃႈ။ မႂ်ႇသုင်ၶႃႈ ယိၼ်းၸူမ်းၶႃႈ ပီႈၼွင်ႉလၢင်းၶိူဝ်း ပေႃႈမႄႈပီႈၼွင်ႉ တႆးၵေႃႉလၢင်းၶိူဝ်း ၵူႈၵေႃႉၵူႈၵူၼ်းၼေႃႈ ယိၼ်းၸူမ်းၶႃႈ။ ၶွပ်ႈၸႂ်ယႂ်ႇၼမ် ယွၼ်းႁႂ်ႈမီးလၢပ်ႈလီၼေႃႈ ၸူဝ်ႈလီလၢပ်ႈလီ မီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇၵၼ်ၶႃႈ။ 061-465-2371 ႁႃမႂ်ႇၶႃႈ။ 099-415-8697 ၸႂ်ႈလႄႈၶႃႈ။ 095-113-4547 ႁႃမႂ်ႇၶႃႈ။ တေလႆႈၸႂ်ႉမၢႆသင်ၶႃႈ ပေႃႈသြႃႇ။ ဢၼ်ၶႅမ်ႉၶႅမ်ႉ ဢၼ်ၶႅမ်ႉၶႅမ်ႉၵေႃႈ 15243678၊ 636465 66 61 62၊ 46 45 49 99 99 91 92 93 94 95 96 97 98 99 ၸိူဝ်းၼႆႉ ၵဝ်ႈၼႆႉလီၼႃႇ။ ပေႃးပဵၼ်ပႅတ်ႇ ဢဝ် 87 78 82 28 89 98 86 68 ၸိူဝ်းၼႆႉလီၼႃႇ ၼႃႇ။ 063-307-4939 ႁႃမႂ်ႇၶႃႈ။ 062-654-6863 ဢၼ်ၼႆႉလီဢႃႈ လီတႄႉတႄႉ ၶႅမ်ႉတႄႉတႄႉၶႃႈ 63 ၼႆႉၼႃႇ 63 63 ၼႆႉ မဵတ်ႉတႃႇလီၼႃႇ ၼႃႇ။ 094-264-2245 ဢၼ်ၼႆႉ ၶႅမ်ႉတႄႉတႄႉၶႃႈ။ 624-426 ၼႆႉ မဵတ်ႉတႃႇလီၼႃႇ။ 624-426 ၼႆႉ မဵတ်ႉတႃႇလီ။ ၶွပ်ႈၸႂ်ယိၼ်းၸူမ်းယႂ်ႇယႂ်ႇၼမ်ၼမ်ၶႃႈ။ ယူႇၵဵင်းတုင် ႁပ်ႉထွမ်ႇယူႇၶႃႈ။ ၶူးမိူင်းလီၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပေႃႈမႄႈပီႈၼွင်ႉၵဵင်းတုင် တႆးၵေႃႉၵဵင်းတုင်ၵူႈၵေႃႉၶႃႈ။ ယွၼ်းသူးႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်။ မိူင်းၵဵင်းတုင်ၼႆႉ ႁႂ်ႈႁိူင်းပိူင်းသႂ် မိူၼ်ၼင်ႇမိူင်းၵဵင်းမႆႇၼႃႇ။ ႁႂ်ႈၵၢၼ်မၢၵ်ႈမီးၼႆႉ ၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇမိူင်းၵဵင်းမႆႇၼႆႉ။ မိူင်းၵဵင်းမႆႇၼႆႉ ၵၢင်ဝၼ်းၵၢင်ၶိုၼ်းၼႆႉ ပဵၼ်ၵၢတ်ႇဢဝ်တႃႇသေႇ တင်းဝၼ်းတင်းၶိုၼ်း။ ၵၢင်ၶိုၼ်းၵေႃႈမီးၵၢတ်ႇ ၵၢင်ဝၼ်းၵေႃႈမီးၵၢတ်ႇၼႃႇ။ ႁႂ်ႈၵၢတ်ႇၵဵင်းတုင်ႁဝ်း ၵိုၼ်းၵိုၼ်း မိူၼ်ၼင်ႇၵၢတ်ႇၵဵင်းမႆႇၼႆႉ။ ၵူၼ်းၵဵင်းတုင်ၵေႃႈ ႁႂ်ႈမီးငိုၼ်းၼမ် မိူၼ်ၼင်ႇၵူၼ်းၵဵင်းမႆႇၼႃႇ။ မိူင်းၵဵင်းတုင်ႁဝ်း ႁႂ်ႈၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇမိူင်းၵဵင်းမႆႇၶႃႈ။ သႃႇထု သႃႇထု သႃႇထုၼႃႇ။ ၶႃႈၵေႃႈ ယၢမ်ႈမိူဝ်းလႄႇၵဵင်းတုင် မိုတ်ႈၵူၼ်းၵဵင်းတုင်ၼမ်ၼႃႇ။ ၵဵင်းတုင်ၼႆႉ ပဵၼ်မိူင်းၶဝ်ႈမိူင်းၼမ်ႉ ပိူၼ်ႈႁွင်ႉဝႃႈ မိူင်းဢူႇၶဝ်ႈဢူႇၼမ်ႉၼႃႇ။ ၵူၺ်းၵႃႈ ၵၢၼ်မၢၵ်ႈမီးၼၼ်ႉၼႃႇ မၼ်းတိုၵ်ႉလူဝ်ႇလႆႈၵႃႉၶၢႆ ၵၢင်ဝၼ်းၵၢင်ၶိုၼ်းၼႃႇ ၵၢတ်ႇၼႆႉ လူဝ်ႇၽုၺ်ႇၵၢင်ဝၼ်းၵၢင်ၶိုၼ်း။ မိူင်းၵဵင်းမႆႇၼႆႉ ၽုၺ်ႇတင်းဝၼ်းတင်းၶိုၼ်းဢႃႈ။ ၵၢင်ၶိုၼ်းၵေႃႈမီးၵၢတ်ႇ ၵၢင်ဝၼ်းၵေႃႈမီးၵၢတ်ႇ ႁဵတ်းၼႆၶႃႈ။ မႂ်ႇသုင်ၶႃႈ ပေႃႈသြႃႇ 0986933466 ဢၼ်ၼႆႉလီၶႃႈ။ 0642379803 ဢၼ်ၼႆႉႁႃမႂ်ႇၶႃႈ။ မႂ်ႇသုင်ၶႃႈ ပေႃႈသြႃႇ 0806789441 ႁႃမႂ်ႇၶႃႈ။ ယွၼ်းႁဵတ်းလုၵ်ႈသိတ်ႇ ၸွင်ႇလႆႈၶႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ ၶွပ်ႈၶုၼ်ၶႃႈ။ မႂ်ႇသုင်ၶႃႈ ပေႃႈသြႃႇ လႆႈၶႃႈဢေႃႈ။ ယူႇမိူင်းတႆး ႁပ်ႉထွမ်ႇယူႇၶႃႈ။ ဢေႃႈ ယိၼ်းၸူမ်းၶႃႈ။ ယူႇဢီႈသင်ၼႆႉ ယူႇဝဵင်းၼႆႉ 0991623632 မၢႆၽူင်းၶႃႈ ၸွင်ႇလီၶႃႈ။ လီၶႃႈဢေႃႈ။ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်ၶႃႈ ၸွင်ႇလီၶႃႈ။ 0618291158 ႁႃမႂ်ႇၶႃႈ ႁႃမႂ်ႇၶႃႈ။ ပေႃးဝႃႈၵႂႃႇသိုဝ်ႉမႂ်ႇၼႆ 12 13 18 ယႃႇပေသိုဝ်ႉ။ ပိူၼ်ႈပၼ်လၢႆၵေႃႈ ယႃႇပေဢဝ်ၼႃႇ။ 12 13 18 ယႃႇပေဢဝ်လႃႈလႃႈ။ 27 37 67 ယႃႇပေဢဝ်လႃႈလႃႈၼႃႇ ဝႄႈၵႆၵႆ။ မႂ်ႇသုင်ၶႃႈ ပေႃႈသြႃႇယူႇ။ ၼႃႇ ယူႇမိူင်းလႂ်ၼႆႉ။ ဢူဝ်ႈ ယူႇၵႆၼေႃႈ။ မႂ်ႇသုင်ၶႃႈ ယိၼ်းၸူမ်းၶႃႈ။ 0618028071 ႁႃမႂ်ႇၶႃႈ။ 0633387930 ႁႃမႂ်ႇၶႃႈ ႁႃမႂ်ႇၶႃႈ။ 063387930 ႁႃမႂ်ႇၶႃႈ။ 09456615641 ၸႂ်ႈလႄႈၶႃႈ။ ဢၼ်ၼႆႉ ၶႅမ်ႉတႄႉတႄႉၶႃႈ။ 66 ၼႆႉ မီးငိုၼ်းၼမ်ဢႃႈ 66 ၼႆႉၼႃႇ။ 66 ၸႂ်ၵျေႃႇၸႂ်သိူဝ်း မီးတၢင်းၵျေႃႇၸႂ်သိူဝ်းၸႂ်ၼႃႇ 66 ၼႆႉ။ 65 ၵေႃႈ မေႃႁႃငိုၼ်းၼမ်ၼႃႇ လႆႈပဵၼ်ၵူၼ်းလႅတ်း လွင်ႈၽၢႆႇႁႃငိုၼ်းၼႃႇ 65 56 ၼႃႇ။ 66 ၵေႃႈ ပဵၼ်ၵူၼ်းၸႂ်ၵျေႃႇ တၢင်းၵျေႃႇၸႂ်သိူဝ်းၸႂ် မီးၼမ်တႄႉတႄႉ။ 66 ၵေႃႈလီ 65 ၵေႃႈလီ 56 ၵေႃႈလီ။ ယိၼ်းၸူမ်းၼမ်ၼမ်ၶႃႈ ပေႃႈသြႃႇ ယိၼ်းၸူမ်းမိူၼ်ၵၼ်ၶႃႈ။ ၶႂ်ႈလႆႈမၢႆၽူင်း တီႈပေႃႈသြႃႇ မၢႆၽူင်းပေႃႈသြႃႇ ၵေႃႈမီးၼမ်ၼႃႇ ပေႃးၶႂ်ႈလႆႈၼႆ ၵပ်းသိုပ်ႇမႃးၼႃႇ။ ၶၢႆပၼ်ဢေႃႈၶႃႈ ၼိုင်ႈဢၼ် 1,500 ၼႃႇ ၼိုင်ႈဢၼ် 1,500 ၵပ်းသိုပ်ႇမႃးၼႃႇ။ ၽႂ်ၶႂ်ႈလႆႈၵေႃႈ ၼိုင်ႈဢၼ် 1,500 ၼိုင်ႈဢၼ်ၼႆႉ 1,500 ပေႃးၸႃႉဢၼ်ၵႃႈတႅမ်ႇသုတ်းသုတ်းၵေႃႈ 1,500 ယဝ်ႉၵေႃႈ 2,000 ၼႃႇ 2,000 ရႃးၶႃးမီးၶိုၼ်ႈတၢင်းၼိူဝ်ၼႃႇ ရႃးၶႃးၶိုၼ်ႈတၢင်းၼိူဝ်။ ၼိုင်ႈၵႃႈၼိုင်ႈလီ ၼိုင်ႈၵႃႈၼိုင်ႈလီ မိူၼ်ႁဝ်းၵႂႃႇသိုဝ်ႉၵႃးၼၼ်ႉၼႃႇ။ မႂ်ႇသုင်ၶႃႈ ပေႃႈသြႃႇ 0633387930 ႁႃမႂ်ႇၶႃႈ ဢေႃႈ ႁႃမႂ်ႇၶႃႈ ဢမ်ႇလီၶႃႈ ဢၼ်ၼႆႉပႆႇလီ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ 09449758447 ဢူဝ်ႈ ၼႆႉၶႅမ်ႉဢႃႉၼႃႇ ၶႅမ်ႉဢႃႉ။ 0823693429 ဢၼ်ၼႆႉၵေႃႈၸႂ်ႉလႆႈၶႃႈ။ 0804982619 ၼႆႉၵေႃႈႁႃမႂ်ႇၶႃႈၼေႃႈ။ 0993014979 ႁႃမႂ်ႇၶႃႈ။ ယဝ်ႉၵေႃႈ 0826257533 ၸႂ်ႉလႆႈၶႃႈ။ 0932988020 ႁႃမႂ်ႇၶႃႈ။ 0945661561 ဢၼ်ၼႆႉၶႅမ်ႉၸႃႉ ၶႅမ်ႉၸႃႉၶႃႈၼႆႉ။ 45 ပဵၼ်ၵူၼ်းမီးပိင်ႇၺႃႇ၊ 56 ပဵၼ်ၵူၼ်းလႅတ်း၊ 66 ပဵၼ်ၵူၼ်းၵျေႃႇ၊ 61 ပဵၼ်ၵူၼ်းတၢင်းဝူၼ်ႉလီ၊ 15 ပဵၼ်ၵူၼ်းမီးသတိပၺ်ႇၺႃႇ၊ 56 မေႃႁႃငိုၼ်းလႅတ်း၊ 64 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်၊ 41 လၢတ်ႈထၢင်ႇၵေႃႈ ပိူၼ်ႈယုမ်ႇယမ် ပိူၼ်ႈၸွႆႈထႅမ် ၵေႃႈၼႆႉၶႅမ်ႉၵၼ်ၼႆႉ။ ၸိုဝ်ႈဝႃႈ သၢၼ်ၶိတ်ႉ သၢၼ်ၶိတ်ႉ သႆးၵျေႃႇဢူး ၼႆဝႃႈ။ 0619842393 ၸႂ်ႈလႄႈၶႃႈ။ 0643348163 ႁႃမႂ်ႇၶႃႈ။ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်မိူၼ်ၵၼ်ၶႃႈ။ မႂ်ႇသုင်ၶႃႈ။ 0804982619 ဢၼ် ပေႃးႁႂ်ႈလီတႄႉတႄႉၼႆ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ။ ပေႃးႁႂ်ႈလီတႄႉတႄႉၼႆ သုၼ်ႁႂ်ႈမီးတူဝ်လဵဝ်ၵူၺ်း။ 0638287319 ႁႃမႂ်ႇၶႃႈ။ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်မိူၼ်ၵၼ်ၶႃႈ။ 0661481780 ႁႃမႂ်ႇၶႃႈ။ 0630434282 ႁႃမႂ်ႇၶႃႈ။ 0949580065 ႁႃမႂ်ႇၶႃႈ။ ႁၵ်ႉတႆးၼႆၶႃႈဝႃႈ ႁၵ်ႉတႆးဝႃႈ ၵူၼ်းႁၵ်ႉတႆး မၢႆၽူင်းၵေႃႈၶႅမ်ႉၵႄႈ။ 0634174412 ႁႃမႂ်ႇၶႃႈ။ 0945878786 ဢၼ်ၼႆႉလီဢႃႈ။ 094488789448 ဢၼ်ၼႆႉၵေႃႈ လီတႄႉတႄႉၶႃႈ။ 094448789448 ဢၼ်ၼႆႉလီဢႃႈ။ 0969901938 ႁႃမႂ်ႇၶႃႈ။ 0884177598 ၸႂ်ႈလႄႈၶႃႈ။ 0826465944 ၸႂ်ႈလႄႈၶႃႈ။ သၢဝ်တႆးၵေးသီးၼႃႇ သၢဝ်တႆးၵေးသီး ၸၢႆးၸွမ်မႂ်ႇ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ထၢမ်ၶဝ်ႈမႃးၼမ်ၼမ်ၶႃႈ ထၢမ်ၶဝ်ႈမႃးၼမ်ၼမ် ပေႃးဝႃႈလီၵေႃႈၸႂ်ႉ ပေႃးဢမ်ႇလီၵေႃႈႁႃမႂ်ႇ။ 0827149634 ၸႂ်ႈလႄႈၶႃႈ။ ขอบคุณครับ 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 ขอบใจครับ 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 0633718892 ႁႃမႂ်ႇၶႃႈ။ သၢဝ်တႆးသဵၼ်ႈဝီႁွင်ႇ ႁႃမႂ်ႇၼႃႇ။ 0839436492 ဢၼ်ၼႆႉၸႂ်ႈလႄႈၶႃႈ။ 061155375 ႁႃမႂ်ႇၶႃႈ။ 0945661564 ဢၼ်ၼႆႉၶႅမ်ႉၵႄႈၶႃႈ ၶႅမ်ႉၵႄႈ လီတႄႉတႄႉ။ ပေႃးပၢႆပဵၼ် 45 ပဵၼ် 54 ၼႆ ၶႅမ်ႉလိူဝ်ပိူၼ်ႈၼႃႇ။ 0617232599 ၶႅမ်ႉတႄႉၶႅမ်ႉဢႃႈ မၼ်းမီးငိုၼ်း ပတ်း မၼ်းမီးငိုၼ်းလႄႈၼႃႇ။ ပေႃးလႆႈငိုၼ်းမႃး ဢဝ်ႁဵတ်းမဵဝ်းမဵဝ်းပႅတ်ႈတႄႉတႄႉ မီးငိုၼ်းလႄႈ။ 0626864656 ဢၼ်ၼႆႉလီတႄႉတႄႉၶႃႈ။ 0945888789 ဢၼ်ၼႆႉလီဢႃႈ။ 0902610867 ႁႃမႂ်ႇၶႃႈ။ 0978294954 8 ၸႂ်ႈလႄႈၶႃႈ။ ယိၼ်းၸူမ်းၼမ်ၼမ်ၶႃႈ ပေႃႈသြႃႇၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ 0967387985 ႁႃမႂ်ႇၶႃႈ။ 0625848696 ၸႂ်ႉလႆႈယဝ်ႉၶႃႈ ၸႂ်ႉလႆႈယဝ်ႉၶႃႈ ၸႂ်ႉလႆႈယဝ်ႉၶႃႈ။ 0869139674 ႁႃမႂ်ႇၶႃႈ။ 09454252961 ၸႂ်ႉလႆႈယူႇၶႃႈ။ ၶွပ်ႈၶုၼ်း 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 ၶွပ်ႈၶုၼ်းၶႃႈ ၶွပ်ႈၶုၼ်းၶႃႈ။ ဝိူဝ်းမိူၼ်ႁိုဝ် ႁႂ်ႈမၼ်းၶႅမ်ႉၶႃႈ။ 15243678 ဢၼ်ၼႆႉ ၶႅမ်ႉလိူဝ်ပိူၼ်ႈ 8778 3663 2442 5115 ၶႅမ်ႉလိူဝ်ပိူၼ်ႈ။ ပေႃးလိူဝ်သေၼႆႉၵေႃႈ မီးယူႇ 168 168 9 789 7899 289 2899 456 456 782 782 363 363 5665 5665 4664 9669 99 ၸိူဝ်းၼႆႉ ၶႅမ်ႉလိူဝ်ပိူၼ်ႈၶႃႈ။ ၸၢႆး ၸၢႆးထမ်ႇမ ၸၢႆးထမ်ႇမ ၸိုဝ်ႈၵူၼ်းၼႆႉ လုင်းသြႃႇတေလၢတ်ႈၼႄသူၸဝ်ႈ ထွမ်ႇၵူႈၵေႃႉ တွင်းၵူႈၵေႃႉလႃႈ။ ၸိုဝ်ႈၵူၼ်းၼႆႉ ၸိုဝ်ႈၵူၼ်းၼႆႉ လမ်ႇလွင်ႈထူၼ်ႈဢႃႈ။ သူၸဝ်ႈ တူၺ်းၵူၼ်းၼႂ်းလုမ်ႈၾႃႉၼႆႉ ဢၼ်ၶဝ်ၸိုဝ်ႈသဵင်လင်ၼႆႉ ၵႂႃႇၸွမ်းၸိုဝ်ႈၶဝ်ဢႃႈ ၼႃႈ၊ ၸိုဝ်ႈၼႆႉ လမ်ႇလွင်ႈထူၼ်ႈဢႃႈ။ ပေႃးဝႃႈၸိုဝ်ႈၵူၼ်းၼႆႉ ပေႃးတၢင်ႇဝႃႈ ဢၢႆႈၵႆႇၼႆႉ မၼ်းပဵၼ်သထေးလႄႈ၊ ပေႃးဝႃႈၵႆႇၼႆႉ ႁႃၵိၼ် လႆႈၵိၼ်ဝၼ်းလႂ်ဝၼ်းၼၼ်ႉၵူၺ်း။ ပေႃးဝႃႈဢၢႆႈၵႆႇၼႆႉၼႃႈ မၼ်းပဵၼ်သထေးလႄႈ။ ပေႃးဝႃႈ ဢၢႆႈတွၼ်ႇၼႆၵေႃႈ ပဵၼ်တွၼ်ႇ ဢၼ်ၶုတ်းႁူးယူႇၼႂ်းလိၼ် ႁႂ်ႈၵိၼ်ႁူဝ်ၽိူၵ်ႇႁူဝ်မၼ်းပိူၼ်ႈၼႃႇ ပဵၼ်သထေးလႄႈ။ ဢၢႆႈမီ ဢၢႆႈမီၼႆႉ ႁႅင်းယႂ်ႇလၢႆလၢႆၵူၺ်းၼႃႇ ႁႅင်းယႂ်ႇလၢႆလၢႆ ဢၢႆႈမီၼႆႉ မၼ်းၵေႃႈပဵၼ်သထေးလႄႈ။ ဢၢႆႈၵႆႇ ဢၢႆႈမူ ၵမ်းၼႆႉ ၵူၼ်းၵႆႉတၢင်ႇၼႃႇ ဢၢႆႈမူ ဢၢႆႈမူၼႆႉၵေႃႈ မၼ်းၵိၼ်ဢဝ်ၵျေႃႇ မၼ်းၵိၼ်ဢဝ်ၵျေႃႇၵေႃႈ ဢၢႆႈမူၼႆႉၵေႃႈ ပဵၼ်သထေးလႄႈ ဢၢႆႈၸိုဝ်ႈဢၢႆႈမူၼႆႉလူးၼႃႇ။ ၵမ်းၼႆႉ ႁဝ်းမႃးတူၺ်း ဢၼ်ၵူၼ်းလင်လင် ၼႂ်းလုမ်ႈၾႃႉၼႆႉၼႃႇ ၼႆႉ ဢၼ်လုင်းသြႃႇဢဝ်ပႃးဝႆႉၼႆႉ ၼႆႉ ဢၼ်ၼႆႉ ၶႂ်ႈဝႃႈလင်လိူဝ်ပိူၼ်ႈၼေႃႈ ၼႂ်းတႆးႁဝ်းၼႃႇ လင်လိူဝ်ပိူၼ်ႈၼေႃႈ။ ၸိုဝ်ႈၸဝ်ႈဝႃႈႁိုဝ်ၼႆ ပၺ်ႇၺႃႇၽေႃးၵ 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 ပွင်ႇဝႃႈ ပၺ်ႇၺႃႇ ပဵၼ်တၢင်းႁူႉ၊ ၽေႃးၵ ပွင်ႇဝႃႈ ၶူဝ်းၶွင်ၼႃႇ၊ ၶူဝ်းၶွင်ၼႆႉ ပိူၼ်ႈႁွင်ႉၽေႃးၵ။ ပရိၽေႃးၵတင်းလၢႆၼႆႉ ပဵၼ်ၶူဝ်းၶွင်တင်းလၢႆ။ ၸင်ႇဝႃႈ ၶဝ်ၸဝ်ႈၼႆႉ လင်ၸွမ်းၸိုဝ်ႈၶဝ်။ ၵူၼ်းႁဝ်းၶႃႈၼႆႉ လူဝ်ႇတၢင်ႇၸိုဝ်ႈၶႅမ်ႉၶႅမ်ႉၼႃႇ။ သထေးဢၼ် သထေးႁႃႈပႃး မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ သထေးၸေႃးတိၵ၊ သထေးၸတိလ၊ သထေးပုင်ႇၼၵ၊ သထေး ၸေႃးတိၵၼႆႉ ၽီမႃႉပၼ်မၼ်းၼႃႇ မီးလွႆသွင်လုၵ်ႈ။ လွႆသွင်လုၵ်ႈၼႆႉ ၶိုၼ်ႈသုင်ပဵင်းၵၼ်ၼႃႇ။ ၽီမႃးလၢတ်ႈဝႃႈ ၸေႃးတိၵ ပေႃးၶႂ်ႈလႆႈငိုၼ်း မႃးၶုတ်းလွႆၼႆႉၼႃႇ၊ ပေႃးၶႂ်ႈလႆႈၶမ်း မႃးၶုတ်းလွႆၼႆႉၼႃႇၼႆ။ တႃႇလွႆၼိုင်ႈၼၼ်ႉ ပဵၼ်ၶမ်းတင်းလွႆ ပေႃးၵႂႃႇမႃးၶၢႆၼႆ ၵိၼ်ဢမ်ႇသဵင်ႈလႄႈ။ တႃႇလွႆၼိုင်ႈသမ်ႉ ပဵၼ်ငိုၼ်းသဵင်ႈသဵင်ႈ ပေႃးၵႂႃႇႁၢပ်ႇမႃးၶၢႆၵေႃႈ ဢမ်ႇသဵင်ႈလႄႈ။ ငိုၼ်းၵေႃႈ ၵူႈပွၵ်ႈၼႆႉ ပဵၼ်ငိုၼ်းပဵၼ်ၵွၼ်ႈပဵၼ်ၵွၼ်ႈၼႃႇ ပိူၼ်ႈဢဝ်မႃးၶၢႆ။ ပေႃးပဵၼ်ၶမ်းၵေႃႈ ပဵၼ်ၵွၼ်ႈပဵၼ်ၵွၼ်ႈၼႃႇ ပိူၼ်ႈဢဝ်မႃးၶၢႆ။ ပၢၼ်ၽြႃးပဵၼ်ၸဝ်ႈၼၼ်ႉ ၼႂ်းသိုၵ်းပိုၼ်းၽြႃးပဵၼ်ၸဝ်ႈၼၼ်ႉဝႃႈ သထေးၸေႃးတိၵၼႆႉ မီးလွႆသွင်လုၵ်ႈ ၽီမႃႉပၼ်မၼ်းၼႃႇ။ လွႆတႃႇလုၵ်ႈပဵၼ်ၶမ်းလၢႆလၢႆ၊ လွႆတႃႇလုၵ်ႈပဵၼ်ငိုၼ်းလၢႆလၢႆ၊ မၼ်းၵႂႃႇၸွမ်းၸိုဝ်ႈ။ ပေႃးၸိူင်ႉၼၼ် တၢင်ႇၸိုဝ်ႈၼႆႉ လူဝ်ႇတၢင်ႇၶႅမ်ႉၶႅမ်ႉၼႃႇ။ ယႃႇပေတၢင်ႇ ဢၢႆႈၵႆႇ ဢၢႆႈတွၼ်ႇ ဢၢႆႈမူ ၼႃႇ၊ ယႃႇပေတၢင်ႇ ၵႂႃႇၸွမ်းၸိုဝ်ႈႁဝ်း။ ႁဝ်းလူဝ်ႇတၢင်ႇၸိုဝ်ႈႁဝ်းၶႅမ်ႉၶႅမ်ႉ။ တၢင်ႇၸိုဝ်ႈၶႅမ်ႉ ႁဝ်းတေၶိုၼ်ႈယႂ်ႇမႂ်ႇသုင်။ ပေႃးဝႃႈ ၸိုဝ်ႈဢၼ်ပေႉပိူၼ်ႈၼႆႉ ၸဝ်ႈၾႃႉမိူင်းၼၢႆးၼႆႉ ၸဝ်ႈၾႃႉလူင်မိူင်းၼၢႆးၼႆႉ ၸိုဝ်ႈဝႃႈ ၸဝ်ႈပေႉၼႃႇ။ ဢၼ်ၼႆႉၶႅမ်ႉၸႃႉ ၸိုဝ်ႈၸဝ်ႈၾႃႉၼႃႇ၊ ၸဝ်ႈၾႃႉမိူင်းၼၢႆး ၸဝ်ႈပေႉ။ ၸဝ်ႈၾႃႉမိူင်းပွၼ်ၼႆႉ ၸဝ်ႈၸၢမ်ႇထုၼ်း၊ ၸဝ်ႈၾႃႉလၢႆးၶႃႈၼႆႉ ၸဝ်ႈၼုမ်ႇၼႃႇ၊ ၸိုဝ်ႈၶဝ်ၸဝ်ႈၶႅမ်ႉ။ ၵမ်းၼႆႉ ၸဝ်ႈၾႃႉမိူင်းၵွင်းၼႆႉ ပိူၼ်ႈႁွင်ႉဝႃႈ ၸဝ်ႈသၢမ်လူင်ၾႃႉ ၼႃႇ၊ ၸဝ်ႈသၢမ်လူင်ၾႃႉ ၸဝ်ႈၾႃႉမိူင်းၵွင်းၼႃႇ၊ မိူင်းၵွင်း မိူင်းၵွင်း။ ၸဝ်ႈဢွင်ႇမျၢတ်ႈ ဝဵင်းသိူဝ်ၼႆႉၼႃႇ။ ဢၼ်ၼႆႉၵေႃႈ ၸဝ်ႈဢွင်ႇမျၢတ်ႈၼႆႉ ဢင်းၵိတ်ႉၶဝ်မႃးတိုၵ်းၵူၼ်းပဵၼ် 20,000 ယင်းဢမ်ႇပေႉၸဝ်ႈလႄႈ ၼႃႇ။ ၵူၺ်းၼႃႇ ၵမ်းလိုၼ်းသုတ်းတႄႉ သိုၵ်းၸဝ်ႈမီးဢၢၼ်ႇႁဵင်ၵၼ်ၼႃႇ မၼ်းၵေႃႈပဵၼ်ၽူႈႁတ်းႁၢၼ်ၵႂႃႇ ၼႃႇ။ ၼၼ်ႉၼႃႇ ၸိုဝ်ႈၼႆႉ လူဝ်ႇတၢင်ႇၶႅမ်ႉၶႅမ်ႉၼႃႇ၊ လူဝ်ႇတၢင်ႇၶႅမ်ႉၶႅမ်ႉ ၸိုဝ်ႈၼႆႉ။ ပေႃးဝႃႈ ပၼ်ႇတိတၼႆၼႆႉ ပဵၼ်ၽူႈမီးပိၺ်ႇၺႃႇ ပဵၼ်ၽူႈမီးတၢင်းႁူႉ သင်ႇသွၼ်ပိူၼ်ႈ ဢဝ်တၢင်းႁူႉပၼ်ပိူၼ်ႈ ပၼ်ႇတိတၼႆႉၼႃႇ။ ၸိုဝ်ႈၼႆႉ လူဝ်ႇတၢင်ႇၶႅမ်ႉၶႅမ်ႉ။ ပိူၼ်ႈႁွင်ႉႁဝ်းၵူႈဝၼ်းၵူႈဝၼ်းၼႃႇၼေႃႈ၊ ႁဝ်းၵေႃႈလူဝ်ႇတၢင်ႇၶႅမ်ႉၶႅမ်ႉ၊ ၸိုဝ်ႈၵေႃႈလူဝ်ႇတၢင်ႇၶႅမ်ႉ၊ မၢႆၾူင်းၵေႃႈလူဝ်ႇလီၼႃႇ။ မႂ်ႇသုင်ၶႃႈ ပေႃႈသြႃႇ 0971905267 ၼႃႇ ႁႃမႃးၶႃႈ။ 0945425296 1 ဢၼ်ၼႆႉ ၶႅမ်ႉမႃးၶႃႈ။ 0626285537။ ဢၼ်ၼႆႉ မီး 37 ႁႃမႃးၶႃႈၼႃႇ။ ၵမ်းၶႃႈ ၵမ်းၶႃႈ တိုၵ်ႉထၢႆႇထွတ်ႈသူတ်းယူႇၶႃႈ၊ ၵမ်းၶႃႈ ထူဝ်းမႃးမႂ်ႇၶႃႈၼႃႇ။ 0618092333 ႁႃမႂ်ႇၶႃႈ။ 0946318266 ႁႃမႂ်ႇၶႃႈ။ 0923744286 ႁႃမႂ်ႇၶႃႈ။ 0976714861 5 ႁႃမႂ်ႇၶႃႈ။ 0876613442 ႁႃမႂ်ႇၶႃႈ။ 0844827783 ႁႃမႂ်ႇၶႃႈ။ 0874897846 ဢၼ်ၼႆႉလီဢႃႈ။ 0629659529 လႆႈၶႃႈ ၸႂ်ႈလႄႈ။ ယိၼ်းၸူမ်းၼမ်ၼမ်ၶႃႈ ပေႃႈၸႃႉ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ 09458843336 ဢၼ်ၼႆႉၵေႃႈ ၶႅမ်ႉၶႃႈ။ 0628177067 ဢၼ်ၼႆႉ ႁႃမႂ်ႇၶႃႈ။ ၶမ်းငွႆႈ ၶႅမ်ႉဢႃႈ ၶမ်းငွႆႈ ၶႅမ်ႉဢႃႈ။ 0945884336 ဢၼ်ၼႆႉၵေႃႈ ၶႅမ်ႉဢႃႈ။ 0629659529 ဢၼ်ၼႆႉၵေႃႈ ၶႅမ်ႉဢႃႈ။ ၸၢႆးမွၼ်းၶိူဝ်း ဢၼ်ၼႆႉၵေႃႈ ၶႅမ်ႉဢႃႈ။ 099 301 4979 ဢၼ်ၼႆႉၵေႃႈ ႁႃမႂ်ႇၶႃႈ။ 094 588 4336 ဢၼ်ၼႆႉၵေႃႈ ၶႅမ်ႉဢႃႈ။ 094 6583 3695 ဢၼ်ၼႆႉၵေႃႈ ၶႅမ်ႉဢႃႈ။ တူၺ်းဢဝ်ၸိုဝ်ႈမၢၼ်ႈၼႃႇ၊ မၢၼ်ႈၼႆႉ ပိူၼ်ႈမေႃတၢင်ႇၸိုဝ်ႈၼႃႇ၊ မၢၼ်ႈၼႆႉ ၶဝ်လၵ်းလႅမ်ၼႃႇ၊ မၢၼ်ႈၼႆႉလၵ်းလႅမ်၊ မၢၼ်ႈၼႆႉလႅတ်းသႅဝ်းၼႃႇ။ လုင်းသြႃႇၼႆႉ မိူဝ်ႈၵေႃႉလဵၵ်ႉ ၶိုၼ်ႈၵျွင်းၼႆႉ ယူႇၵျွင်းမၢၼ်ႈ ႁူႉၸၵ်းဢၵျၢင်ႉမၢၼ်ႈ။ မၢၼ်ႈၼႆႉ မၢၼ်ႈၶဝ်ဝႃႈ ၼႂ်းလုမ်ႈၾႃႉၼႆႉ ၼႆဝႃႈ၊ ၼႂ်းလုမ်ႈၾႃႉၼႆႉ မၢၼ်ႈၼႆႉ ၸႃႉလိူဝ်ပိူၼ်ႈမဵဝ်းမဵဝ်းၼႆဝႃႈ။ မၢၼ်ႈၼႆႉ ၵႂႃႇယူႇၵႃႈလႂ်ၵေႃႈ ၽူႈလၵ်ႉမီးၵႃႈၼၼ်ႉ။ မၢၼ်ႈၼႆႉ မေႃလၵ်ႉလိူဝ်ပိူၼ်ႈဢႃႈ၊ ပေႃးလွင်ႈလၵ်ႉၼႆႉ လၵ်ႉၵိၼ်ၵႆႇပိူၼ်ႈ လၵ်ႉဢီႈသင်ၵေႃႈယဝ်ႉ မၢၼ်ႈၼႆႉ လႆႈထီႉၼိုင်ႈဢႃႈ။ မၢၼ်ႈၼႆႉ မေႃလၵ်ႉလိူဝ်ပိူၼ်ႈ။ တႆးၵေႃႉၶဝ်ၵေႃႈ ပဵၼ်ၽူႈလၵ်ႉလၢႆလၢႆ။ မိူဝ်ႈႁဝ်းယူႇၵျွင်းၸွမ်းၵၼ်ၼႆႉ ပေႃးၵေႃႈလူင်းႁူင်းႁဵၼ်းဢႃႈ ၼႆ ၶဝ်ၵေႃႈလၵ်ႉၵႆႇမႃးၵိၼ် ၶဝ်မေႃၼႃႇ ၼႃႇ ၽူႈလၵ်ႉၼမ်ၼႃႇ။ မၢၼ်ႈၼႆႉ ၶဝ်မေႃလၵ်ႉၼႃႇ ၼႃႇ ၶဝ်မေႃလၵ်ႉၼႃႇ။ ဢၵျၢင်ႉၶဝ် ပႃးမႃးၶႃႈ ၸဵမ်မိူဝ်ႈၵိူတ်ႇမႃးၼႃႇ။ မၢၼ်ႈၼႆႉ မေႃလၵ်ႉလိူဝ်ပိူၼ်ႈ၊ မၢၼ်ႈၼႆႉ မေႃလၵ်ႉၵျႃႉၼႆဝႃႈ ၵျႃႉၼႃႇ ပေႃးလွင်ႈမေႃလၵ်ႉၼႃႇ ၶဝ်မီးပႃးမႃး ပႃးၵိူတ်ႇမႃး။ တႆးသမ်ႉဝႃႈ ပွၵ်ႈႁဝ်းၼႆႉ မိူဝ်ႈၵူႈပွၵ်ႈၼႆႉ မိူဝ်ႈဢမ်ႇပႆႇမီးမၢၼ်ႈၼႆႉ ဢမ်ႇႁၢႆႁင်၊ ပေႃးမီးမၢၼ်ႈမႃးၵေႃႈ မေႃႁၢႆ။ ဢၼ်ၼႆႉပဵၼ်လွင်ႈတႄႉၶႃႈၼႃႇ၊ မၼ်းပဵၼ်ပႃးမႃးၶႃႈၼႃႇ။ ဢမ်ႇႁူႉဝႃႈ မိူဝ်ႈလဵဝ်တႄႉ မၢၼ်ႈတူဝ်လဵဝ်တႄႉ မၼ်းပဵၼ်မၢၼ်ႈဢၼ်ၶိုၼ်ႈယႂ်ႇမႂ်ႇသုင်တူဝ်လဵဝ်ၼႆႉၼႃႇ။ မၢၼ်ႈတူဝ်လဵဝ်ၼႆႉ ပိူၼ်ႈလႆႈၶိုၼ်ႈယႂ်ႇမႂ်ႇသုင်ဢႃႈ။ မၢၼ်ႈၶဝ်ၼႆႉ ၶဝ်ၽတ်ႉထၼႃးတူဝ်လဵဝ်ၼႆႉ ၶဝ်ဢသၢင်ႈသုင်ဢႃႈၼႃႇ။ ၸိူဝ်းဢၼ် ဢၵျၢင်ႉၸိူဝ်းၼၼ်ႉ ၶဝ်တေပႅတ်ႈဢဝ်ၵေႃႈလႆႈၼႃႇ၊ ဢၵျၢင်ႉၸိူဝ်းၼၼ်ႉ ၶဝ်တေပႅတ်ႈဢဝ်ၵေႃႈလႆႈ။ မၼ်း ၵူၼ်းႁဝ်းၼႆႉ ၽတ်ႉထၼႃးၼႃႇၼေႃႈ၊ မၼ်းၽတ်ႉထၼႃး ၵူႈဝၼ်း ၵူႈလိူၼ် ၵူႈပီ၊ မၼ်းၽတ်ႉထၼႃးမႃးၸွမ်းၵၢပ်ႈပၢၼ်မၼ်းၼႃႇ ၼႃႇ၊ ၵၢပ်ႈပၢၼ်ၽတ်ႉထၼႃးမႃး။ ၼၼ်ႉ မၢၼ်ႈၼႆႉ ၶဝ်ၵျိူၵ်ႈၼႃႇ လွင်ႈပႅတ်ႈၼႆႉၼႃႇ။ ၵေႃႈၼႆ ၼင်ဢၢႆႈၸွၵ်ႇၸၢင်ႈပႅတ်ႈၼႆႉ ၶဝ်ဢဝ်ၵႂႃႇပိၼ်ႇပဵၼ်ဝီႇတီႇဢူဝ်ႇ ယုၵ်ႉသိၼ်ႇလူင်ဢႃႈ မိူဝ်ႈႁဝ်းၵေႃႈလဵၵ်ႉၼႃႇ။ ဢၢႆႈၸွၵ်ႇၸၢင်ႈပႅတ်ႈၼႆႉ ၶဝ်ဢဝ်ၵႂႃႇပိၼ်ႇပဵၼ်ယုၵ်ႉသိၼ်ႇလူင် ႁႂ်ႈၶိုၼ်းမႃးပႅတ်ႈၼႂ်းယုၵ်ႉသိၼ်ႇလူင်ဢႃႈ။ ၵႂႃႇတူၺ်းယုၵ်ႉသိၼ်ႇလူင် ၵႂႃႇတူၺ်းဢၢႆႈၸွၵ်ႇၸၢင်ႈပႅတ်ႈ ၵူၺ်းၼင်ႇလၢတ်ႈၵႂၢမ်းမၢၼ်ႈဢႃႈ ၼႃႇ။ မိူဝ်ႈၼၼ်ႉၼႃႇ ႁဝ်းႁၼ်ဢၢႆႈၸွၵ်ႇၸၢင်ႈပႅတ်ႈ ပိၼ်ႇၽႃႇသႃႇပဵၼ်လိၵ်ႈမၢၼ်ႈ ၵႂၢမ်းမၢၼ်ႈဢွၵ်ႇမႃး မၢၼ်ႈလၢတ်ႈပိၼ်ႇသဵင်ဢွၵ်ႇမႃး။ ၵေႃႈၼႆ ပေႃးႁဝ်းမႃးႁွတ်ႈတီႈမိူင်းၼႆႉ ႁဝ်းသမ်ႉႁၼ်ထႅင်ႈ ဢၢႆႈၸွၵ်ႇၸၢင်ႈပႅတ်ႈၼႆႉ ပိူၼ်ႈသမ်ႉဢဝ်ၵႂႃႇပိၼ်ႇပဵၼ် ၵႂၢမ်းႁဝ်းႁူႉ ႁဝ်းထွမ်ႇႁူႉတီႈပွင်ႇဢႃႈ ၵမ်ႈၽွင်ႈဝႃႈ ၵႂၢမ်းဝႅတ်ႉၼၢမ်း ၵမ်ႈၽွင်ႈဝႃႈ ၵႂၢမ်းၶမဵၼ် ႁဝ်းဢမ်ႇႁူႉတီႈပွင်ႇ ႁဝ်းတိုၵ်ႉတူၺ်းလၢႆပွၵ်ႈၵေႃႈ ႁဝ်းၶဝ်ႈတူၺ်း ၶဝ်ဢဝ်ၵႂႃႇပိၼ်ႇထႅင်ႈဢႃႈ ဢဝ်ၵႂႃႇ ဢၢႆႈၸွၵ်ႇၸၢင်ႈပႅတ်ႈၼႆႉ မၼ်းသွၼ်ၵူၼ်းလၵ်းလႅမ်ၼႃႇ။ မၢၼ်ႈၼႆႉ ၶဝ်လၵ်းလႅမ်ၼႃႇ၊ မၢၼ်ႈၼႆႉ လၵ်းလႅမ် တႄႇမိူဝ်ႈပႃးၵိူတ်ႇမႃး မၢၼ်ႈၼႆႉၼႃႇ။ ၸိုဝ်ႈၶဝ်ၵေႃႈ တူၺ်းဝႃႈ ဢၢႆႈၵျေႃႇၼႅင်ႇ ဝိၼ်းၼႅင်ႇ ဢွင်ႇၼႅင်ႇ ၽူင်းၼႅင်ႇ ထႅတ်ႉၼႅင်ႇ ၸိုဝ်ႈၶဝ်ၵေႃႈ ဢၼ်ၶႅမ်ႉလၢႆလၢႆဢႃႈ။ မိူၼ်ၸိူင်ႉ ၼေႇဝိၼ်းၼႆႉၵေႃႈ ၼေႇၼႆႉ ပဵၼ်တႃဝၼ်းၼႃႇ၊ ဝိၼ်းၼႆႉ ပဵၼ်ဢၼ်ႁဵတ်းၼႆ ႁဵတ်းၼႆ ႁဵတ်းၼႆ ႁဵတ်းၼႆဢႃႈ။ ဝိၼ်းၼႆႉၼႃႇ ၸိုဝ်ႈၶဝ်ၶႅမ်ႉၼႃႇ၊ ၶဝ်မေႃတၢင်ႇၶႅမ်ႉၼႃႇ။ တႆးႁဝ်းၶႅမ်ႉ တႆးႁဝ်းမီးၸဝ်ႈၾႃႉမိူင်းၼၢႆးၼၼ်ႉၼႃႇ၊ ၸဝ်ႈပႄႉၼႆၼၼ်ႉၼႃႇ ၼႃႇ ၸဝ်ႈပႄႉ။ ဢၼ်ၸိုဝ်ႈတႆးႁဝ်းၶႅမ်ႉၶႅမ်ႉ လုင်းသြႃႇတွင်းလႆႈမိူဝ်ႈၵႆႈၼၼ်ႉၼႃႇ၊ ဢၼ်ၸဝ်ႈဢွင်ႇမျၢတ်ႈဝဵင်းသိူဝ် ဢၼ်ၼႆႉၵေႃႈပဵၼ်ၸဝ်ႈၾႃႉ၊ ၸဝ်ႈၸၢမ်ႇထုၼ်းမိူင်းပွၼ် ဢၼ်ၼႆႉၵေႃႈၸိုဝ်ႈၶႅမ်ႉ ၸဝ်ႈၾႃႉ။ ယဝ်ႉၵေႃႈ ၸဝ်ႈၼုမ်ႇ ၸဝ်ႈၾႃႉလၢႆးၶႃႈ ဢၼ်ၼႆႉၶႅမ်ႉဢႃႈ။ ၸိုဝ်ႈၼႆႉ လူဝ်ႇတၢင်ႇၶႅမ်ႉၶႅမ်ႉ တႄႉဝႃႈ မၢၼ်ႈၼႆႉ ၶဝ်မေႃတၢင်ႇၶႅမ်ႉၼႃႇ။ ၵမ်းၼႆႉ ၸိုဝ်ႈၶႅမ်ႉၼႆႉသမ်ႉ မိူင်းထႆးၼႆႉၵေႃႈ ၶဝ်တၢင်ႇၶႅမ်ႉၼႃႇၼႃႇ မိူင်းထႆးၼႆႉ။ ၸႆးၼႆႉဝႃႈ ၸႆးသၼၼႃႇ။ ၵူၼ်းဢၼ် ၵႂၢမ်းဝႃႈ ၸႆးၼႆႉ မၼ်းပွင်ႇဝႃႈ ပေႉၼႆႉ ၼမ်လိူဝ်ပိူၼ်ႈဢႃႈၼႃႇ။ ပေႃးၵႂၢမ်းတႆးဝႃႈ ၸၢႆးပေႉၼႃႇ ၸၢႆးပေႉ ၸၢႆးပေႉၼႆႉ ၼမ်ၼႃႇ ၵူၺ်းၼႃႇ ပီႈၼွင်ႉထႆးၼႆႉ ၶဝ်ဢၼ်ပေႉၼႆႉ ၵႂႃႇဝႆႉတၢင်းလင်သုတ်းၼႃႇ။ မိူၼ်ၸိူင်ႉၼင်ႇ ဝိၸႆးၼႆႉၵေႃႈ ၸိုဝ်ႈဢၢႆႈဝိၼႃႇ၊ ၸိုဝ်ႈၼႆႉ ၸိုဝ်ႈဢၢႆႈဝိ ၵူၺ်းၵႃႈ တၢင်းလင်သုတ်း ထႅင်ႈ ၸႆးၼၼ်ႉ ပွင်ႇဝႃႈ ပေႉၼၼ်ႉၼႃႇ ဝိၸႆးၼႃႇ။ သမ်ႉထႅင်ႈ ထူင်းၸႆးၼႃႇ၊ ထူင်းၼႆႉ ပွင်ႇဝႃႈ ထုၼ်း၊ သႆးၼၼ်ႉ ပွင်ႇဝႃႈ ပႄႉၼႃႇ ထုၼ်းပႄႉ။ ပေႃးၸိုဝ်ႈဝႃႈ ဢၢႆႈထုၼ်းၼႆၵေႃႈ ပဵၼ်ထုၼ်းပႄႉ၊ ပေႃးၸိုဝ်ႈဝႃႈ ဢၢႆႈဝိၼႆၵေႃႈ ပဵၼ်ဢၢႆႈဝိပႄႉၼႃႇ။ ပေႃးဢၼ်လင်လိူဝ်ပိူၼ်ႈၼႆႉ တူဝ်လဵဝ်ၼႆႉ ဝိသႆး၊ ဝိၼၼ်ႉတႄႉ ပဵၼ်ပွင်ႇဝႃႈ ဝိၼၼ်ႉၼႃႇ၊ ၸၢႆးဝိၼႆႉ မိူင်းႁဝ်းၵေႃႈမီးၼႃႇ။ ၸၢႆးဝိ၊ ဝိလိင်ႇဝႃႈ၊ ဝိၸိင်ႇတႃႇဝႃႈ၊ ဝိၸိတ်ႉတဝႃႈ၊ ဝိမႃႇလဝႃႈ ၸိုဝ်ႈတႆးႁဝ်းၵေႃႈမီးယူႇ။ ၵူၺ်းၼႃႇ ဢၼ်တၢင်းလင်သုတ်းၼၼ်ႉ ႁဝ်းလူဝ်ႇသႂ်ႇထႅင်ႈဝႃႈ ပႄႉ ၼႆထႅင်ႈတူဝ်။ ပေႃးဝႃႈ ၸၢႆးဝိမႃႇလပႄႉ ၼႆၵႃႈ၊ ၸၢႆးဝိၸိင်ႇတႃႇပႄႉ ၼႆၵႃႈ။ ၸၢႆးဢၼ်ငဝ်ႈၼႆႉ ပဵၼ်ၸိုဝ်ႈႁဝ်းဢႃႈ၊ တႄႇဝႃႈ ပၢႆၼႆႉ ႁဝ်းသႂ်ႇပႄႉ ပႄႉ ပႄႉ ႁဵတ်းၼႆ ႁဝ်းတေပႄႉပိူၼ်ႈၼေႃႈ။ မိူင်းထႆးၼႆႉ ၶဝ်ၵေႃႈသႂ်ႇတၢင်းပၢႆဝႃႈ ပႄႉ တိၵ်းတိၵ်း ၼမ်ၼႃႇ။ ၵႂႃႇတူၺ်းလႃႈ ၸိုဝ်ႈၶဝ်ၼႆႉ ပေႃးႁဝ်းဢၢၼ်ႇမႃး မွၵ်ႈ 100 ၵေႃႉၼႆႉၼႃႇ၊ ဢၢၼ်ႇမွၵ်ႈ 100 ၵေႃႉၼႆႉလႄႈ ၼႂ်းၸိုဝ်ႈၵူၼ်းလူင် ၼႂ်းၸိုဝ်ႈၵူၼ်းတႄႉၵူၼ်းဝႃႈၼႆႉ ဢၼ်ပဵၼ်ဝႃႈ ပႄႉ ပႄႉ ပႄႉၼႆႉ မီးပဵၼ်လၢႆၵေႃႉ ၼမ်ၼႃႇ ၼႃႇ။ မိူၼ်ၸိူင်ႉၼင်ႇ ထဝသႆး ၼႆၵေႃႈ ၸိုဝ်ႈၸႂ်ႈ ၸိုဝ်ႈထဝၵႄႈ သႆးၼႆႉပဵၼ်ပႄႉ။ ဝုတ်ႉထိ ၼႃႇ ၸိုဝ်ႈတီႈဝုတ်ႉထိ ၵႆႉၵႃႈဝုတ်ႉထိပႆႇယဝ်ႉ ၵႂႃႇသႂ်ႇထႅင်ႈသႆးၼႆ ဝုတ်ႉထိသႆး ၵႂႃႇသႂ်ႇထႅင်ႈတၢင်းပႄႉၼႆ တၢင်းလင်။ သႆးၼႆႉ ပဵၼ်ၵႂၢမ်းထႆး၊ ပေႃးၵႂၢမ်းတႆးႁဝ်းဝႃႈ ပႄႉၼၼ်ႉၼႃႇ ၼႃႇ။ မိူၼ်ၼင်ႇၵႂၢမ်းမၢၼ်ႈၼၼ်ႉၼႃႇ ၵျေႃႇၼႆႇ ဢွင်ႇၼႆႇ ဝိၼ်းၼႆႇ ၸိုဝ်ႈတႄႉ ၸိုဝ်ႈဢၢႆႈဝိၼ်းၵူၺ်း၊ ၵူၺ်းဝႃႈ ၼႆႇၼႆႉ ပဵၼ်ဢၼ်ပႄႉၼႃႇ ၼႃႇ။ မၼ်းမိူၼ်ၼၼ် ႁဝ်းလူဝ်ႇသႂ်ႇၸိုဝ်ႈႁဝ်းထႅင်ႈ တူဝ်ဝႃႈ တၢင်းလင်ၼႆႉ ပႄႉ ၼႆၼႆႉ မၼ်းတေပဵၼ်ႁႅင်းထၢတ်ႈ ထၢတ်ႈၼႂ်းလေႃးၵၼႆႉ ၼႂ်းၸၵ်ႉၵဝလႃႇၼႆႉ မၼ်းပဵၼ်ႁႅင်းထၢတ်ႈမဵဝ်းၼိုင်ႈ။ ပေႃးႁဝ်းသႂ်ႇဝႃႈ ပႄႉ ပႄႉ ပႄႉၼႆ ႁဝ်းႁဵတ်းသင် ႁဝ်းတေပႄႉပိူၼ်ႈၼႃႇ။ ပေႃးၽႂ်မီးၸိုဝ်ႈတူဝ်လဵဝ်ၼႆၼႃႇ၊ ပေႃးၽႂ်မီးၸိုဝ်ႈတူဝ်လဵဝ် ပေႃးၶႂ်ႈသႂ်ႇတၢင်းလင်သုတ်းၼႆ ႁႂ်ႈသႂ်ႇဝႃႈ ပႄႉၼႃႇ။ ၸၢႆးၶမ်း ပႄႉ၊ ၸၢႆးဝၼ်း ပႄႉ၊ ၸၢႆးထုၼ်း ပႄႉ၊ ၸၢႆးဢွင်ႇ ပႄႉ၊ ၸၢႆးလႃႉ ပႄႉ၊ ၸၢႆးမၢတ်ႈ ပႄႉ။ ၸိုဝ်ႈတႆးႁဝ်း တႄႉ တိုၵ်ႉပဵၼ်ၸိုဝ်ႈတႆးႁဝ်း ၵူၺ်းၼႃႇ ႁဝ်းယွၼ်းသႂ်ႇတၢင်းတူဝ် တၢင်းလင်သုတ်း ႁႂ်ႈသႂ်ႇ ပႄႉ ပႄႉ ပႄႉၼႆ ႁဵတ်းသင်ၵေႃႈ တေလႆႈပႄႉပိူၼ်ႈဢႃႈၼေႃႈ။ မႃးယဝ်ႉ မႃးတူၺ်းမၢႆၽူင်းထႅင်ႈဢႃႈ။ ပီႈၼွင်ႉမိူင်းၶႄႇ ဢမ်ႇႁူႉၵႂၢမ်းတႆးဝႃႈ၊ ဢမ်ႇႁူႉၵႂၢမ်းတႆးၵေႃႈ ၸင်ႇဝႃႈႁိုဝ်ၼေႃႈ။ ႁူႉဝႃႈ ထွမ်ႇတႄႉတႄႉၵွင်ႈ တေႁူႉၵေႃႈ ဝႆးမႃး 082715669။ ႁႃမႂ်ႇၶႃႈၼႃႈ။ 091974114 ဢၼ်ၼႆႉလီဢႃႈ။ 09669789968 ဢၼ်ၼႆႉလီဢႃႈ။ 0827158697 ၼႆႉၵေႃႈလီၶႃႈ။ ဢေႃႈၶႃႈ လီတႄႉၶႃႈ။ ယဝ်ႉၵေႃႈ 0983838495 ဢၼ်ၼႆႉၵေႃႈလီၶႃႈ။ မႂ်ႇသုင်ၶႃႈ ပေႃႈၸႃႉ။ 0626563454 ဢၼ်ၼႆႉၵေႃႈလီၶႃႈ။ လီၶႃႈဢေႃႈ လီၶႃႈ။ လႃႉဝၼ်းၼႆႉၵေႃႈလီၶႃႈ။ ပေႃးၵူၼ်းယိင်းတႄႉ လူဝ်ႇတၢင်ႇဢၼ်လီႁၵ်ႉၵူၺ်း။ ၵူၼ်းယိင်းၼႆႉ မိူၼ်ၸိူင်ႉမွၵ်ႇ မၼ်းလူဝ်ႇဢၼ်လီႁၵ်ႉၼႃႇ။ ၵူၼ်းယိင်းၼႆႉ တၢင်ႇၸိုဝ်ႈၶမ်းၼႆႉ လီလိူဝ်ပိူၼ်ႈၼႃႇ ၼႃႇ။ ၼူၼ်းၶမ်း လႃၶမ်း လိူၼ်ၶမ်း ၸၢမ်ၶမ်း ဢၼ်ပႃးၶမ်းၼႆႉ ပေႃးပဵၼ်ၸိုဝ်ႈလုၵ်ႈႁဝ်းၵေႃႉထီႉၼိုင်ႈၼႆႉ ပေႃးပဵၼ်လုၵ်ႈၵေႃႉထီႉၼိုင်ႈၼႆႉ ပိူၼ်ႈတေလႆႈသႂ်ႇၶမ်းတႄႉတႄႉၵေႃႈ ၶႂ်ႈၵိူတ်ႇဝၼ်းသင်ၵေႃႈၵိူတ်ႇဢႃႈၼႃႇ ၶႂ်ႈၵိူတ်ႇဝၼ်းသင်ၵေႃႈၵိူတ်ႇဢႃႈ။ ပိူၼ်ႈဢဝ်ၶမ်းမႃးသႂ်ႇတွၼ်ႈတီႈလုၵ်ႈၵေႃႉထီႉၼိုင်ႈၼႆႉ ဢၼ်လုၵ်ႈႁူဝ်ဢူးၼႆႉၼႃႇ ၼႃႇ။ ပေႃးႁဝ်းမီးလုၵ်ႈမီးလၢင်းႁဝ်း ၵေႃႉထီႉၼိုင်ႈၼႆႉ ႁဝ်းသႂ်ႇၶမ်းဢႃႈ။ ပေႃးၵိူတ်ႇဝၼ်းသင်ၵေႃႈယဝ်ႉ ႁဝ်းဢဝ်ၶမ်းမႃးသႂ်ႇၸွမ်း ႁႂ်ႈမႃးပၼ်ပေႃႈ ၵတ်းၵတ်းယဵၼ်ယဵၼ် လႆႈငိုၼ်းလႆႈၶမ်း။ ပေႃးဝႃႈၵိူတ်ႇဝၼ်းသဝ်ၼႆၵေႃႈ ၸိုဝ်ႈဝႃႈ ၵူၼ်းၸၢႆးၼႆႉၼေႃႈ ၸၢႆးထုၼ်းၶမ်း ၸၢႆးၼုမ်ႇၶမ်း တထၼၼေႃႈ သႂ်ႇပႃးၶမ်း။ ပေႃးပဵၼ်ၵူၼ်းယိင်းၵေႃႈ ၼူၼ်းၶမ်း ၼွႆႇၶမ်း ၼႃႇ ပေႃးပဵၼ်ႁႂ်ႈပႃးၶမ်းမၼ်းၼႃႇ။ ပေႃးပဵၼ်ၵူၼ်းဝၼ်းၸၼ်ၼႆႉ တိုၵ်ႉပဵၼ်ၶမ်းယူႇၼႃႇ။ ပေႃးပဵၼ်ၵူၼ်းဝၼ်းပုတ်ႉၵေႃႈ လိူၼ်ၶမ်း လၢဝ်ၶမ်းၼႃႇ။ ပေႃးပဵၼ်ၵူၼ်းဝၼ်းၽတ်းၼႆႉၵေႃႈ မေႃၶမ်းၼႃႇ ႁႂ်ႈပႃးၶမ်းၼႃႇ။ လုၵ်ႈၵေႃႉငဝ်ႈၼႆႉ ပဵၼ်ပႃးၶမ်း။ ပေႃးလုၵ်ႈထီႉသွင် ႁႂ်ႈပႃးငိုၼ်းၼႃႇ ပဵၼ်ၶမ်းပဵၼ်ငိုၼ်း။ ပေႃးလုၵ်ႈထီႉသၢမ်ထီႉသီႇၵေႃႈ လႆႈတၢင်ႇႁႄႉၵေႃႈလႆႈၼႃႇ။ ၵမ်း ဢဝ်ဝၼ်းၶဝ်ဝႃႈ ပေႃးတၢင်ႇၸိုဝ်ႈၼႆႉ ဢဝ်သလႃႇတၢင်ႇပၼ်ၼႆ လီလိူဝ်ပိူၼ်ႈ။ လႆႈတူၺ်းမႁႃႇပုတ်ႈတႅင်ႇႁႂ်ႈတၢင်ႇ၊ တူၺ်းၼႂ်းမႁႃႇပုတ်ႈတႅင်ႇ ဢၼ်တီႈယူႇတီႈဢထုၼ်း ယူႇဢထိပတိ ယူႇတီႈရႃႇၸႃႇ ယူႇတီႈဢသိူၵ်ႈၼႃႇ တၢင်ႇလႆႈၵႃႈၼႆႉၵူၺ်း တၢင်ႇၸိုဝ်ႈၼႆႉ။ ၵႂၢမ်းမၢၼ်ႈၼႆႉ ပိူၼ်ႈဝႃႈ ပေႇတိၼ်ႇဢပ မႁႃႇဢၶျူၵ်ႉ ၼႆဝႃႈ။ ပေႇတိၼ်ႇဢပ ဢပပေႇတိၼ်ႇၼႆႉ မိူၼ်ၸိူင်ႉၼင်ႇ သုရိၸ သေႃးၵျ ပုတ်ႉထ ၸၼ်ႇတရ တေႃးလီႇ ၵုရု ၽေႃးမ ၸိူဝ်းၼႆႉ ပိူၼ်ႈႁွင်ႉ ဢပပေႇတိၼ်ႇ ၼႃႇ။ ပေႃးတၢင်ႇၸိုဝ်ႈၼႆႉ တိရိယၢၼ်း ၸရုယၢၼ်း ပဵၼ်ၸပုတ်ႉ ၸပုတ်ႉ ၸိူဝ်းၼႆႉ ပဵၼ်ဢပပေႇတိၼ်ႇၵူၺ်း။ ပေႃးပဵၼ်ၵူၼ်းၵေႃႈ ပဵၼ်သိူဝ်ၶူဝ်းၵူၺ်း မၼ်းလမ်ႇလွင်ႈ။ ဢၼ်လမ်ႇလွင်ႈလိူဝ်ပိူၼ်ႈၼႆႉ လူဝ်ႇပဵၼ်မႁႃႇပုတ်ႈတႅင်ႇ။ မႁႃႇပုတ်ႈတႅင်ႇၼႆႉ မၼ်းမေးဢမ်ႇလႆႈ။ ပေႃးဝႃႈၵိူတ်ႇမႃးၺႃး ပီၼၼ်ႉ လိူၼ်ၼၼ်ႉ ဝၼ်းၼၼ်ႉၼႃႇၼႆ ပေႃးတွၵ်ႇပဵၼ်မႁႃႇပုတ်ႈတႅင်ႇၶိုၼ်ႈမႃးၼႆ ဢၼ်ၼၼ်ႉၼႃႇ ဢဝ်တၢင်ႇၸိုဝ်ႈ။ ၸိုဝ်ႈၵူၼ်းၼႆႉ လူဝ်ႇတၢင်ႇဢထိပတိ လူဝ်ႇတၢင်ႇဢထုၼ်း လူဝ်ႇတၢင်ႇဢသိူၵ်ႈ လူဝ်ႇတၢင်ႇရႃႇၸႃႇၼႃႇ ပဵၼ်ၵႃႈၼႆႉၵူၺ်း။ ပေႃးတၢင်ႇဢထိပတိ ၸိုဝ်ႈသဵင်လီ ၵူၼ်းႁၵ်ႉၼမ်။ ပေႃးတၢင်ႇဢထုၼ်း ပဵၼ်သထေး ႁဵတ်းသင်ၵေႃႈဢွင်ႇၵူႈမဵဝ်း။ ပေႃးတၢင်ႇဢသိူၵ်ႈ ၵတ်းၵတ်းယဵၼ်ယဵၼ်။ ပေႃးတၢင်ႇရႃႇၸႃႇ ပဵၼ်ၸဝ်ႈပဵၼ်ၶုၼ် ပဵၼ်ၽူႈၼမ်း ပဵၼ်ၽူႈဢွၼ်ႁူဝ်။ ၵွပ်ႈပိူဝ်ႈၸိူင်ႉၼၼ် တေတၢင်ႇၸိုဝ်ႈၼႆႉ လူဝ်ႇထူဝ်းမႃးထၢမ်သလႃႇၼႃႇ။ သလႃႇၵူႈၵေႃႉ ပိူၼ်ႈမေႃၵူႈၵေႃႉ ပေႃးပဵၼ်သလႃႇၼႆႉ မႁႃႇပုတ်ႈတႅင်ႇၼႆႉ ၶဝ်မေႃၵူႈၵေႃႉ။ ပေႃးဢမ်ႇမေႃမႁႃႇပုတ်ႈတႅင်ႇ ၶဝ်ဢမ်ႇႁဵတ်းသလႃႇၼႃႇ။ ၵူၼ်းၵူႈၵေႃႉ ၶဝ်မေႃမႁႃႇပုတ်ႈတႅင်ႇၵူႈၵေႃႉ။ ပေႃးပိူၼ်ႈဝႃႈ တၢင်ႇၸိုဝ်ႈ ဢဝ်ၸိူင်ႉႁိုဝ်ၼႆၼႆႉ ႁႂ်ႈလၢတ်ႈသလႃႇဝႃႈ တၢင်ႇဢဝ်ၼႂ်းမႁႃႇပုတ်ႈတႅင်ႇၼႃႇ ဢဝ်ၸွမ်းမႁႃႇပုတ်ႈတႅင်ႇ ဢဝ်ဢထုၼ်း လီလိူဝ်ပိူၼ်ႈၼႃႇ ဢဝ်ဢထိပတိ ဢဝ်ဢသိူၵ်ႈ ဢဝ်ရႃႇၸႃႇၼႃႇ။ ရႃႇၸႃႇၼႆႉ ပွင်ႇဝႃႈၶုၼ်ၼႃႇ။ ၼႆႉ ပေႃးသူၸဝ်ႈတၢင်ႇၸိုဝ်ႈ ႁႂ်ႈတၢင်ႇပၼ်ၼႆၵူၺ်း။ ပေႃးလိူဝ်သေၼႆႉ ယႃႇပေတၢင်ႇၼႃႇ။ တၢင်ႇၸိုဝ်ႈၼႆႉ လူဝ်ႇတၢင်ႇဢထုၼ်း လႄႈ ဢထိပတိ ဢသိူၵ်ႈ ပဵၼ်သထေး ရႃႇၸႃႇ ပဵၼ်ၶုၼ်ၼႃႇ။ ရႃႇၸႃႇၼႆႉ ပဵၼ်ၶုၼ် ႁဵတ်းၼၼ်ၼႃႇ။ ၼႆႉပဵၼ်လၢႆးတၢင်ႇၸိုဝ်ႈ။ မႃး ႁေႃးမၢႆၽူင်းထႅင်ႈ။ 0944808965063 ႁႃမႂ်ႇၶႃႈ။ 0626986838 လႆႈၶႃႈ ၸႂ်ႈလႄႈ။ 09456299843 ၶႅမ်ႉဢဝ်ၶႃႈ ၼၢင်းၶမ်းလႅင်း။ 0618722756 ႁႃမႂ်ႇၶႃႈ။ 0626873153 ႁႃမႂ်ႇၶႃႈ။ 065154566 ၼႆႉၶႅမ်ႉၵႄႈ ထုင်ႉပူင်းယူႇၼႃႇ ယူႇၵႃႈလႂ်ႁူဝ် သၼ်လွႆၸၢၵ်ႈတေႃႇၼႃႇ။ ၶမ်းၶမ်း 0946318266 ၼႃႇ ႁႃမႂ်ႇၶႃႈ။ 0993172841 ၼႃႇ ဢၼ်ၼႆႉ ႁႃမႂ်ႇၶႃႈ။ 09697899963 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 094977549 ဢၼ်ၼႆႉၵေႃႈလီၶႃႈၼႃႇ။ ပေႃးသူၸဝ်ႈၶႂ်ႈႁႂ်ႈႁၢင်ႈလီၼႃႇ ပေႃးၶႂ်ႈႁၢင်ႈလီ ႁႂ်ႈမီး 429 ၼႃႇ ပုၼ်ႈတႃႇၵူၼ်းယိင်းၼႃႇ ပုၼ်ႈတႃႇၵူၼ်းယိင်းၼႆႉ 429၊ 429၊ 829၊ 429 ဢႃႇၼႃႇ 429 ၼႃႇ ပုၼ်ႈတႃႇၵူၼ်းယိင်း 924၊ 429၊ 924 ဢၼ်ၼႆႉႁၢင်ႈလီၼႃႇ။ ပေႃးပိူၼ်ႈႁၼ်ႁဝ်းၼႆႉ ႁဝ်းပဵၼ်ၵူၼ်းႁၢင်ႈလီ ၼႆႉပုၼ်ႈတႃႇၵူၼ်းယိင်း။ ၵေႃႈၼႆႉပုၼ်ႈတႃႇၵူၼ်းၸၢႆး ၵူၼ်းၸၢႆးၼႆႉ ပေႃးၶႂ်ႈႁၢင်ႈလီ ပေႃးပိူၼ်ႈႁၼ်ႁဝ်းၼႆႉ ဢလူဝ်း ႁၢင်ႈလီၵႅၼ်ႇၼေႃႈၼႆ ႁႂ်ႈပိူၼ်ႈဝႃႈၸိူင်ႉၼၼ်ၼႃႇ။ ၵူၼ်းၸၢႆးၼႆႉ သမ်ႉလူဝ်ႇမီး 635 ၼႃႇ 635 635 365 လူဝ်ႇမီးၸိူင်ႉၼႆ။ ဢၼ်ၼႆႉ ပေႃးပိူၼ်ႈႁၼ်ႁဝ်းၼႆႉ ဢူဝ်း ႁၢင်ႈလီၵႄႈ ဝႃႈၼႆ ပိူၼ်ႈဢၢမ်းၼႃႇ။ မၢႆၽူင်းၼႆႉ မၼ်းပဵၼ်ထၢတ်ႈၼႃႇ၊ မၢႆၽူင်းၼႆႉပဵၼ်ထၢတ်ႈ၊ မၼ်းပဵၼ်ထၢတ်ႈ မိူၼ်ၸိူင်ႉၼင်ႇ ပိူၼ်ႈဢဝ်ၾႆးၾႃႉမႃးသဵပ်ႇႁေၵေႃႈ ဢၼ်ထၢတ်ႈ မိူၼ်ၸိူင်ႉၾႆးထၢတ်ႈၼၼ်ႉၼႃႇ ထွင်ႇၵႂႃႇတၢင်းၼႃႈ ႁႂ်ႈပဵၼ်လႅင်းဝႆႉၼႆႉ။ မၢႆၽူင်းၼႆႉ မၼ်းမီးထၢတ်ႈၵူႈတူဝ်ၼႃႇ၊ မၼ်းပဵၼ်တူဝ်ၼပ်ႉ ဢၼ်မီးထၢတ်ႈ။ ႁဵတ်းသင်လႄႈမီးထၢတ်ႈၼႆ ၵွပ်ႈပိူဝ်ႈပိူၼ်ႈဢဝ်ၾႆးၼႆႉမႃးသဵပ်ႇ မၼ်းပဵၼ်ၾႆးၾႃႉ။ ပေႃးႁဝ်းလၢတ်ႈတေႃႇၵၼ်ၼႆႉ ႁဝ်းတေတဵၵ်းၼမ်ႇပၢတ်ႈၼႃႇ၊ တဵၵ်းၼမ်ႇပၢတ်ႈ ပေႃးမႅၼ်ႈယဝ်ႉၼႆၵေႃႈ ၵႂႃႇ တူတ်း တူတ်း တူတ်းၼႆၵေႃႉၼၼ်ႉၼႃႇ၊ ၵေႃႉၼၼ်ႉၵေႃႈဝႃႈ ႁႄႇလူဝ်ႇ ၼႆၼႃႇ။ ပေႃးဝႃႈ ႁႄႇလူဝ်ႇ ၼႆၵေႃႈ မႂ်ႇသုင်ၶႃႈ၊ မိူဝ်ႈလဵဝ်ၼႆႉ ယူႇၵႃႈလႂ်ၶႃႈ၊ မီးၵႃႈလႂ်ၶႃႈ၊ မႂ်ႇသုင်ၶႃႈ၊ ၵိၼ်ၶဝ်ႈႁႃႉ၊ မႂ်ႇသုင်ၶႃႈ၊ ၶႃႈလႆႈလၢတ်ႈတေႃႇ ၸိူင်ႉၼႆ ၸိူင်ႉၼႆ ၼႆ ၼၼ်ႉၼႃႇ ပိူၼ်ႈႁွင်ႉဝႃႈ ထၢတ်ႈ။ သဵင်ႁဝ်းၼႆႉ သူင်ႇၵႂႃႇၸွမ်းမၢႆၽူင်းၼၼ်ႉ၊ မၢႆၽူင်းဢၼ်ႁဝ်းတဵၵ်းတဵၵ်းၼၼ်ႉ ၵေႃႉၼၼ်ႉၵေႃႈ လႆႈယိၼ်းၵမ်းလဵဝ်ဢႃႈ၊ မၼ်းၵေႃႈလၢတ်ႈမႃး ႁဝ်းၵေႃႈလႆႈယိၼ်း၊ ႁဝ်းၵေႃႈလၢတ်ႈၵႂႃႇ မၼ်းၵေႃႈလႆႈယိၼ်း။ ၼၼ်ႉဢႃႈ ပိူၼ်ႈႁွင်ႉထၢတ်ႈ။ မၼ်းဢမ်ႇႁၼ်တူဝ် တႄႇဝႃႈ သဵင်လႆႈယိၼ်းၼႃႇ ၼႃႇ။ လုၵ်ႈၸၢႆးၵေႃႉငဝ်ႈ သႅင်မိူင်း ၸွင်ႇလီၶႃႈ၊ လီၶႃႈ သႅင်မိူင်း လီၶႃႈ လီၶႃႈ သႅင်မိူင်း လီၶႃႈ။ လီၶႃႈ။ 0823634717 ၸႂ်ႈယဝ်ႉၶႃႈ။ 09664157645 ႁႃမႂ်ႇၶႃႈ။ 0617130972 ႁႃမႂ်ႇၶႃႈ။ 0993538977 ၸႂ်ႈယဝ်ႉၶႃႈ။ 0936684094 ႁႃမႂ်ႇၶႃႈ။ ၸိုဝ်ႈႁဝ်းၼႆႉ ပေႃႈမႄႈႁဝ်းတၢင်ႇပၼ်ၵေႃႈယဝ်ႉ၊ ပေႃးဝႃႈမၼ်းမႅၼ်ႈၼႆ ႁဝ်းလႅၵ်ႈၶၢင်ႈၽႂ်မၼ်းၼႃႇ။ ပေႃးဝႃႈပေႃႈမႄႈႁဝ်းၼႆႉ ၶဝ်မီးၼႃႈတီႈလဵင်ႉႁႂ်ႈႁဝ်းယႂ်ႇၼႃႇ၊ ၶဝ်မီးၼႃႈတီႈလဵင်ႉႁႂ်ႈႁဝ်းယႂ်ႇ။ ယဝ်ႉ ပေႃးႁဝ်းၵေႃႉယႂ်ႇယဝ်ႉၼႆ ၼႃႈတီႈပေႃႈမႄႈၼၼ်ႉ ပူၼ်ႉဢႃႈၼႃႇ၊ တႃႇတေတူၺ်း ၶဝ်ဢမ်ႇတူၺ်းဢႃႈ၊ တႃႇတေတူၺ်းတေႃႇၸူဝ်ႈသၢၵ်ႈၼႆႉ ၶဝ်ဢမ်ႇတူၺ်းဢႃႈ။ ၵမ်းၼႆႉ ႁဝ်းၼႆႉသမ်ႉ တေလႆႈယူႇၸွမ်းၸိုဝ်ႈႁဝ်းတေႃႇၸူဝ်ႈသၢၵ်ႈဢႃႈ။ ၵွပ်ႈဝႃႈ ၸိုဝ်ႈႁဝ်းၼႆႉ ပေႃးမၼ်းဢမ်ႇလီၼႆၵေႃႈ ႁႂ်ႈလႅၵ်ႈႁႃႉၼႃႇ၊ ပေႃးမၼ်းဢမ်ႇလီၵေႃႈ ႁႂ်ႈလႅၵ်ႈ။ ႁႂ်ႈထၢမ်သြႃႇဝႃႈ ၸိုဝ်ႈၶႃႈၼႆႉ ၸွင်ႇမႅၼ်ႈၶႃႈ ၸွင်ႇလီၼႆ။ ပေႃးလီၼႆ ႁဝ်းတေလႆႈၵျေႃႇၸႂ်ၼႃႇ၊ ႁႃၵိၼ်ၵေႃႈၵျေႃႇ ယူႇသဝ်းၵေႃႈၵျေႃႇ။ ပေႃးၸိုဝ်ႈႁဝ်းဢမ်ႇလီၼႆ ႁဝ်းတေတုၵ်ႉၶ တူဝ်ၵေႃႈတုၵ်ႉၶ ၸႂ်ၵေႃႈတုၵ်ႉၶ။ ဢလူဝ်း ထၢႆႇထွတ်ႈသူတ်းၵမ်းၼႃႈ။ ဢေႃႈၶႃႈ။ ဢေႃႈၶႃႈ။ တိုၵ်ႉထၢႆႇထွတ်ႈသူတ်းၶႃႈဢေႃႈ။ ဢေႃႈၶႃႈ ၶႃႈ။ ဢေႃႈၶႃႈ။ ၵမ်းၶႃႈၼႃႈ ၵမ်းၶႃႈ။ ဢေႃႈ။ 0629728954 ၼႃႈ။ ဢၼ်ၼႆႉၸႂ်ႉလႆႈယူႇ တႄႇဝႃႈဢမ်ႇမီးငိုၼ်း ဢမ်ႇမီးငိုၼ်း။ 09689219661 ဢၼ်ၼႆႉတႄႉ ႁႃမႂ်ႇၶႃႈ ႁႃမႂ်ႇၶႃႈ။ ႁဵတ်းသင်လႄႈ လုင်းသြႃႇလၢတ်ႈဝႃႈ ၸိုဝ်ႈႁဝ်းၼႆႉ ဢၼ်လႅၵ်ႈၼႆၼႃႇ။ ပေႃးဝႃႈလုင်းသြႃႇႁၼ်ပိူၼ်ႈလႅၵ်ႈ ႁႂ်ႈဢဝ်ၵွင်ႈလီၶိုၼ်းၼႆၼမ်ၼႃႇ။ မၢင်ၵေႃႉၼႆႉ ၶဝ်ၵေႃႈၸူးမုၼ်ၸဝ်ႈလႅၵ်ႈၼႃႇ။ မုၼ်ၸဝ်ႈၼႆႉ ပိူၼ်ႈမေႃတွၵ်ႇမႁႃႇပုတ်ႈတႅင်ႇ ပိူၼ်ႈပဵၼ်သြႃႇ ၵႂႃႇလွင်းသွမ်းႁႂ်ႈဝႃႈ မုၼ်ၸဝ်ႈ တူၺ်းပၼ်ၸိုဝ်ႈၶႃႈတၵႃႇလူး ၸွင်ႇမႅၼ်ႈႁႃႉ။ မုၼ်ၸဝ်ႈၶဝ်တေတၢင်ႇပၼ် ဢထိပတိ ဢထုၼ်း ဢသိူၵ်ႈ ရႃႇၸႃႇ ပဵၼ်ၸဝ်ႈပဵၼ်ၶုၼ် လႆႈပဵၼ်သထေး။ ၶဝ်ၵႂႃႇလွင်းသွမ်းႁႂ်ႈၵေႃႈ လႅၵ်ႈၸိုဝ်ႈၼႆႉ ဝၢႆးမႃးၶဝ်လႆႈလီၼႆႉ ၼမ်ၼႃႇၼႃႇ။ မီးၵူၼ်းၵေႃႉၼႆႉ ဢၼ်တိုၵ်ႉမႃးလၢတ်ႈလုင်းသြႃႇမႂ်ႇမႂ်ႇၼႆႉဝႃႈ မိူဝ်ႈမၼ်းပႆႇလႅၵ်ႈၸိုဝ်ႈၼႆႉ မၼ်းလႆႈႁႃငိုၼ်းမႃး တင်ႈတႄႇႁိုင်ၼႃႇၵႂႃႇ ႁႃငိုၼ်းၼႆႉ မၼ်းမီးႁိူၼ်းႁႂ်ႈပွၵ်ႈၼႆၶႃႈ။ ၵမ်းၼႆႉ မၼ်းယူႇယူႇ ပိူၼ်ႈဝႃႈ ၵႂႃႇလႅၵ်ႈၸိုဝ်ႈတီႈမုၼ်ၸဝ်ႈ၊ ၽိူဝ်ႇၵႂႃႇလႅၵ်ႈၸိုဝ်ႈမႃးၼႆႉ မုၼ်ၸဝ်ႈတၢင်ႇပၼ်ႁေၵေႃႈ မၼ်းမႃးတူၺ်းလႄႈၼႆႉ ႁိူၼ်းၵေႃႈမီးလႄႈ ၵႃးၵေႃႈမီးဢႃႈၼႃႇ၊ သိုဝ်ႉၵႃးလႆႈၵၼ်းၼိုင်ႈ ယဝ်ႉၵေႃႈ ႁိူၼ်းလင် ၼၼ်ႉၼႃႇ ၸိုဝ်ႈသဵင်ၼႆႉၵေႃႈ လီဢၢမ်းၵႄႈၼႃႇ၊ ၸိုဝ်ႈသဵင်ၼႆႉၵေႃႈ လီဢၢမ်းၵႄႈ။ လုင်းသြႃႇၼႆႉၵေႃႈ မုၼ်ၸဝ်ႈလႅၵ်ႈပၼ်ဢၼ်ၼႆႉ ဢၼ်ၸိုဝ်ႈထႆးၼႃႇ ၸႃႇထိရ လုင်းၶမ်းမီးသႆးၼႆႉ ၸိုဝ်ႈလုင်းသြႃႇၼႆႉ လုင်းၶမ်းမီးသႆး။ ၸိုဝ်ႈမိူင်းထႆးၼႆႉ ဢၼ်လုင်းသြႃႇဝႃႈ သႆး ဢၼ်ဝႃႈၼၼ်ႉၼႃႇ မၼ်းၵေႃႈမီးတၢင်းလင်သုတ်းဢႃႈ။ လုင်းၶမ်းမီးသႆးၼႃႇ ၸိုဝ်ႈလုင်းသြႃႇၼႃႇ ၸႃႇထိရ လုင်းၶမ်းမီးသႆး။ ၸႃႇထိရ လုင်းၶမ်းမီးသႆး၊ သႆးၼႆႉၵေႃႈ ယူႇတၢင်းလင်သုတ်း။ သႆးၼႆႉ ပွင်ႇဝႃႈႁိုဝ်ၼႃႇ၊ သႆးၼႆႉ ပွင်ႇဝႃႈ ပႄႉၼႆႉၼႃႇ၊ ပွင်ႇဝႃႈ ပႄႉၼႆႉၵေႃႈလီ။ တေႃႈလဵဝ် လုင်းသြႃႇ တင်ႈတႄႇၵႂႃႇလႅၵ်ႈၸိုဝ်ႈမႃးၵေႃႈ လီၵူႈမဵဝ်းတႄႉၼႃႇ၊ ငိုၼ်းၵေႃႈၼမ်ၶိုၼ်ႈၼႃႇ၊ ငိုၼ်းၵေႃႈၼမ်ၶိုၼ်ႈ။ ယဝ်ႉၵေႃႈ ၸႂ်ၼႆႉၵေႃႈ မၼ်းသွင်ႇလၢၼ်ႉလီၼႃႇ၊ သွင်ႇလၢၼ်ႉလီ။ ႁဝ်းၶႃႈလႅၵ်ႈၵူၺ်းၵေႃႈလႆႈယူႇ၊ ႁဝ်းလိူၵ်ႈႁင်းၵူၺ်း လႅၵ်ႈႁင်းၵူၺ်းၵေႃႈလႆႈ၊ ပေႃးပဵၼ်ၵူၼ်းႁူႉမႁႃႇပုတ်ႈတႅင်ႇ။ ပေႃးတေတၢင်ႇၸိုဝ်ႈၼႆ ဢဝ်မႁႃႇပုတ်ႈတႅင်ႇတင်ႈၼႃႇ၊ ပေႃးဢမ်ႇႁူႉမႁႃႇပုတ်ႈတႅင်ႇၼႆ ယႃႇပေတင်ႈၼႃႇ။ ၸိုဝ်ႈဢၼ်ပိူၼ်ႈဝႃႈ ၸိုဝ်ႈႁၢင်ႈလီၼၼ်ႉတႄႉ ယႃႇပေဢဝ်ၼႃႇ၊ ၸိုဝ်ႈႁၢင်ႈလီၼႆႉ ယႃႇပေဢဝ်။ ႁဝ်းလူဝ်ႇဢဝ်ပဵၼ်ၸိုဝ်ႈၼႂ်းမႁႃႇပုတ်ႈတႅင်ႇ ႁႂ်ႈမႃးထွၵ်ႇႁဝ်းႁႄႉလႄႈ ႁႂ်ႈတူဝ်ႁဝ်းၼႆႉ ပဵၼ်သထေး ပဵၼ်ၵူၼ်းမီး တူဝ်ၵျေႃႇၸႂ်ၵျေႃႇ မီးငိုၼ်း မီးၵိၼ်မီးၸႂ်ႉ မီးငိုၼ်းၵဵပ်း မီးငိုၼ်းၸႂ်ႉ မီးငိုၼ်းၸႂ်ႉ မီးငိုၼ်းၸၢႆႇ မီးငိုၼ်းၵိၼ် ႁဵတ်းၼႆၼႃႇ။ ႁဝ်းလူဝ်ႇလႅၵ်ႈၸိုဝ်ႈႁႂ်ႈပဵၼ်ၸွမ်းမႁႃႇပုတ်ႈတႅင်ႇၼႃႇ။ ၶႅမ်ႉမႃးၼႆႉ ပိုၼ်ၶမ်းၼႆႉ ၶႅမ်ႉၸႃႉ ၸၢႆးသၢႆပိုၼ်ၶမ်း ပႃးၶမ်းၼႆႉတႄႉ လီတႄႉတႄႉ။ မိူင်းမၢၼ်ႈၼႆႉ ပိူၼ်ႈဝႃႈ မၢၼ်ႈၶမ်း ဝႃႈတႄႉၼႆႉ သူၵႂႃႇတူၺ်းလႃႈ ပေႃးၵႂႃႇႁၼ်တၢင်းၵိၼ်တၢင်းယမ်ႉပိူၼ်ႈ ၵုၼ်ႇၵႃႉတၢင်းၶၢႆၼႆႉ ပိူၼ်ႈႁွင်ႉဝႃႈ သူၺ်ႇမျၢၼ်ႇမႃႇ ၼႆဝႃႈ။ သူၺ်ႇမျၢၼ်ႇမႃႇၼႆႉ မၼ်းဝႃႈ မၢၼ်ႈၶမ်းဢႃႈၼႃႇ။ တႆးၼႆႉ တႆးၶမ်းၼႆႉ တွင်ႈပႆမီးၽႂ်ႁဵတ်းၼႃႇ။ သူၺ်ႇသႅၼ်းပီႇၼႆႉ တွင်ႈပႆမီးႁႃႉ။ မိူင်းတႆးၶမ်းၼႆႉ တွင်ႈပႆမီးႁႃႉ။ ပေႃးသူတႅမ်ႈၼႆ ၵမ်းၼႆႉ လူဝ်ႇတႅမ်ႈဝႃႈၶမ်း လႃႈသဵဝ်ႈၶမ်း တွင်ႇၵျီးၶမ်း လၢႆးၶႃႈၶမ်းၼႃႇ။ တႅမ်ႈဢဝ်ဝႆႉၼႃႇ။ ႁဝ်းတႅမ်ႈႁင်းၵူၺ်းႁဝ်းၼႆႉ ႁဝ်းဢမ်ႇလႆႈၵႂႃႇဝႃႈႁင်းၽႂ်လူး မၼ်းၽိတ်းႁင်းၼႃႇ။ ႁဝ်းတႅမ်ႈဢဝ်မင်ႇၵလႃႇၼႆၼႃႇ ႁႂ်ႈပဵၼ်ၶမ်းၼႆ မႃးပၼ်ၵတ်းယဵၼ်ၼႃႇ။ ပေႃးဝႃႈ ပေႃးႁဝ်းႁဵတ်းတၢင်းၶၢႆဢွၵ်ႇမႃး ႁဵတ်းၶဝ်ႈသွႆးလၢႆးၶႃႈၼႆၵေႃႈ ၶဝ်ႈသွႆးလၢႆးၶႃႈ ဝဵင်းလၢႆးၶႃႈ ဝဵင်းၶမ်းလၢႆးၶႃႈ ႁဵတ်းၼႆၵႃႈ ႁႂ်ႈပႃးၶမ်းႁႂ်ႈၵႃႈ ၼဵင်ႈႁႅင်ႈမိူင်းသူႈ ၼဵင်ႈႁႅင်ႈမိူင်းသူႈၶမ်း မိူင်းၼွင်ၶမ်း ၵဵင်း ၵႃႈလႂ်ၵေႃႈ ႁႂ်ႈပဵၼ်ၶမ်း ပဵၼ်ၶမ်းၵႂႃႇ ၶမ်းၼႆႉပၼ်ၵတ်းယဵၼ်ၼႃႇ။ တႄႉလႃႈ မၢၼ်ႈမႃးတင်ႈၸိုဝ်ႈတီႈတၢင်းၸၢၼ်းတွင်ႇၵျီးၼၼ်ႉ ၶဝ်မႃးတင်ႈဝၢၼ်ႈတႆးၼၼ်ႉ ဝၢၼ်ႈၼၼ်ႉ ၵူႈပွၵ်ႈၼႆႉပဵၼ် ပိူၼ်ႈႁွင်ႉဝႃႈ ပႃႇပူၵ်ႇၼၼ်ႉၼႃႇ မႆႉပူၵ်ႇၼမ်ၼႃႇ။ ၶဝ်မႃးတႅမ်ႈသႅင်ပူၵ်ႉၶဝ် ၶဝ်တႅမ်ႈမႃး တႅမ်ႈတီႈလႂ်မႃးဢမ်ႇႁူႉ ၶဝ်မႃးပၵ်းဝႆႉၼၼ်ႉ သူၺ်ႇပီႇဢေႇ ၼႆဝႃႈၼႃႇ။ သူၺ်ႇပီႇဢေႇ မၼ်းပွင်ႇဝႃႈ သူၺ်ႇၼႆႉပွင်ႇဝႃႈၶမ်းဢိူဝ်ႈ၊ ပီႇၼႆႉပွင်ႇဝႃႈမိူင်းဢိူဝ်ႈ၊ ဢေႇၼႆႉပွင်ႇဝႃႈၵတ်းယဵၼ် မိူင်းၶမ်းၵတ်းယဵၼ် ၼႆဝႃႈၼၼ်။ မႃးၼႆႉ ပိူၼ်ႈတၢင်ႇၶမ်းပၼ် တိၵ်းတိၵ်းဢႃႈ ၵႃႈလႂ်ဢႃႈ။ ၵွင်းမူးယၢင်ႇၵုင်ႇၵေႃႈ ၶဝ်ႁွင်ႉ သူၺ်ႇတီႇၵုင်ႇၼႃႇ၊ သူၺ်ႇတႃႇၵုင်ႇၼႆႉ လဵဝ်သႂ်ႇၶမ်းပၼ်ၼႃႇ ၼႃႇ၊ သူၺ်ႇတႃႇၵုင်ႇၼႆႉလူး။ ၵွင်းမူးယၢင်ႇၵုင်ႇၼႃႇ ၶဝ်ႁွင်ႉ သူၺ်ႇတႃႇၵုင်ႇ၊ ၶဝ်သႂ်ႇၶမ်းပၼ်ၼႃႇ၊ ပေႃးသႂ်ႇၶမ်းၼႆ ၵတ်းယဵၼ်ၼႃႇ။ ႁဝ်းၵေႃႈလူဝ်ႇသႂ်ႇဢႃႈ သႂ်ႇၶမ်းတႄႉတႄႉ။ ၼႆႉ ၸိုဝ်ႈလုင်းသြႃႇၼႆႉၵေႃႈ လုင်းၶမ်းမီးသႆးၼႆဝႃႈၼႃႇ၊ လုင်းၶမ်းမီးသႆး။ သူပ်းၵိၼ်ၽိတ်ႉၵိၼ်ၵိူဝ် ပေႃးႁဝ်းလၢတ်ႈၸိူင်ႉႁိုဝ်ပဵၼ်ၸိူင်ႉၼၼ်၊ ပေႃးႁဝ်းၽွမ်ႉၵၼ်လၢတ်ႈၵေႃႈပဵၼ်ၸိူင်ႉၼၼ်။ ပေႃးပိူၼ်ႈဝႃႈ မိူင်းႁူၺ်ႈၼႆႉ တွင်ႈၵျေႃႇႁႃႉၼႆ၊ ဢလူဝ်း ၵျေႃႇဢိူဝ်ႈ မိူင်းႁဝ်းၼႆႉ တွင်ႈၵတ်းယဵၼ်ၼႃႇ၊ ဢူဝ်း ၵတ်းယဵၼ်ၼႃႇ၊ ၼမ်ႉၵေႃႈလီ လိၼ်ၵေႃႈလီ ၽုၵ်ႇၵိၼ်သင်ၵေႃႈငၢႆႈ။ ၸွင်ႇပိူၼ်ႈ ၸွင်ႇမီးၽူႈလၵ်ႉ ၸွင်ႇမီးၵူၼ်းၸူၼ် မီးၵူၼ်းလီ မိူင်းႁဝ်းၼႆႉ ၵူၼ်းလီသုတ်းဢၵွင်း ယူႇၸွမ်းၵၼ် မိူၼ်ပီႈမိူၼ်ၼွင်ႉ ႁၵ်ႉၵၼ်ၽွမ်ႉၵၼ်ၼႃႇ။ ၽိုၵ်းလၢတ်ႈၸိူင်ႉၼႆ ပေႃးႁဝ်းလၢတ်ႈၸိူင်ႉၼႆၼႆႉ မၼ်းပဵၼ်ထၢတ်ႈ ၼႂ်းၸၵ်ႉၵဝလႃႇ ၼႂ်းလေႃးၵၼႆႉ မီးၵႂၢမ်းၶေႃႈဝႃႈ ဢၼ်ၼႆႉ တွၵ်ႇတိူဝ်ႇ ဢၼ်ပဵၼ်ၶူးသွၼ်ႁဝ်းၼႆႉ မၼ်းၸူပ်းတွၵ်ႇတိူဝ်ႇမႃး မၼ်းမႃးသွၼ်ဝႃႈ ပေႃးတိုၼ်ႇမႃးၵၢင်ၼႂ်ၼႆႉ ႁႂ်ႈဝႃႈတူဝ်ၵဝ်ႇၼႆႉဝႃႈ ႁႂ်ႈဝႃႈ မိူဝ်ႈၼႆႉပဵၼ်ဝၼ်းလီ မိူဝ်ႈၼႆႉပဵၼ်ဝၼ်းၶႃႈမီးလၢပ်ႈ ဝၼ်းၼႆႉပဵၼ်ဝၼ်းၶႃႈဢွင်ႇမၢၼ်ၼႆႉ ဝႃႈၸိူင်ႉၼၼ်ၵူႈဝၼ်းၵူႈဝၼ်းဝႃႈၼႆ။ ပေႃးတိုၼ်ႇမႃးၼႆ ဝႃႈၸိူင်ႉၼၼ်ၵူႈဝၼ်းၵူႈဝၼ်းၼႆႉ ၵူၼ်းၼႆႉပဵၼ်ၼၼ်ၵႂႃႇဝႃႈ ၸူဝ်ႈမၼ်းတူၵ်းႁႂ်ႈပွၵ်ႈၼႃႇ ၸူဝ်ႈတူၵ်းဢၼ်ဝႃႈမၼ်းမီး ၵၢမ်ႇႁၢႆႉဢၼ်ဝႃႈၼၼ်ႉ မၼ်းပဵၼ်ႁႂ်ႈပွၵ်ႈၼႃႇ ၵၢမ်ႇႁၢႆႉၼႃႇ လၢပ်ႈပိၵ်ႉၼႃႇ ၸူဝ်ႈႁၢႆႉၼႃႇၼႆႉ မၼ်းပဵၼ်ႁႂ်ႈပွၵ်ႈ မၼ်းယူႇမႃး မၼ်းႁဵၼ်းၸူပ်းတွၵ်ႇတိူဝ်ႇမႃး ႁဵၼ်း ၵႂၢမ်းတႆးမၼ်းဝႃႈႁိုဝ်ၼႃႇ ယဝ်ႉၸၼ်ႉၸွမ် ယဝ်ႉၸၼ်ႉၸွမ်ဢွင်ႇတၵ်ႉၵၶျူဝ်း ၸူပ်းတွၵ်ႇတိူဝ်ႇၼႆႉၼႃႇ တွၵ်ႇတႃႇၼႆႉ မၼ်းယဝ်ႉတွၵ်ႇတႃႇၼႆႉၼႃႇ မၼ်းဢွင်ႇၸၼ်ႉတွၵ်ႇတႃႇမႃးယဝ်ႉ လိၵ်ႈၼႆႉ လႆႈမႃးသွၼ်ႁဝ်း မႃးဢူပ်းရူမ်းသင်ႇသွၼ်ႁဝ်းၼႆဝႃႈ တီႈၼႂ်းသၽေႃးတြႃးၼႃႇ တီႈၼႂ်းပၢင်ၵုမ် မၼ်းလၢတ်ႈဝႃႈ ၵႂၢမ်းၶေႃႈၼိုင်ႈ ပေႃးလုၵ်ႉမႃး ႁႂ်ႈလၢတ်ႈၸိူင်ႉၼႆၵူႈဝၼ်းဝႃႈၼႃႇ မိူဝ်ႈၼႆႉဝၼ်းလီ မိူဝ်ႈၼႆႉဝၼ်းၶႃႈလၢပ်ႈလီ ဝၼ်းဢွင်ႇမၢၼ်ၶွင်ၶႃႈ မိူဝ်ႈၼႆႉလၢပ်ႈလီတင်းဝၼ်းၼႃႇ မိူဝ်ႈၼႆႉပဵၼ်ဝၼ်းၶႃႈဢွင်ႇမၢၼ် ပဵၼ်ဝၼ်းၵၢမ်ႇလီ ပဵၼ်ဝၼ်းလၢပ်ႈလီၶွင်ၶႃႈၼႆ ဝႃႈၼႆၵူႈဝၼ်းၼႃႇ ပေႃးတိုၼ်ႇမႃးၼႆႉ ဝႃႈသႂ်ႇတူဝ်ၼႆႉ မၼ်းတွၼ်ႈလႆႈတႄႇတဵၼ်းၸူဝ်ႈႁႂ်ႈပွၵ်ႈ မၼ်းလႆႈၵႂႃႇၸူးသလႃႇမေးၸူဝ်ႈႁႂ်ႈပွၵ်ႈ မၼ်းလၢပ်ႈလီတႃႇသေႇ ၵွပ်ႈပိူဝ်ႈဝႃႈၵူႈဝၼ်းၼႃႇ ပေႃးႁဝ်းဝႃႈသမ်ႉသမ်ႉ ဝႃႈသမ်ႉသမ်ႉ ဝႃႈသမ်ႉသမ်ႉၼႆ မၼ်းတေပဵၼ်ၸိူင်ႉၼၼ်ၼႆဝႃႈ မၼ်းပဵၼ်ထၢတ်ႈ ၼႂ်းၽလင်းငၢၼ်း ၼႂ်းၸၵ်ႉၵဝလႃႇၼႆႉ ၼႂ်းၸၵ်ႉၵဝလႃႇ ၼႂ်းလုမ်ႈၾႃႉၼႆႉ ပေႃးႁဝ်းဝႃႈႁႂ်ႈၸိူင်ႉႁိုဝ်ၼႆ တေပဵၼ်ၸိူင်ႉၼၼ်ၼႃႇ။ သမ်ႉမီးၵူၼ်းဢၼ်လၢတ်ႈဝႃႈ ၵိူတ်ႇမႃးပဵၼ်ၵူၼ်းၼႆႉ ပဵၼ်တုၵ်ႉၶႁေ ၵိူတ်ႇမႃးပဵၼ်ၵူၼ်းၼႆႉ ဝႃႈၸိူင်ႉၼၼ်ယူႇ ပဵၼ်တုၵ်ႉၶႁေၼႆ ၵႆႉဝႃႈၼႃႇၶႃႈ။ ပေႃးၵႆႉဝႃႈၼႆ သမ်ႉပဵၼ်ၸိူင်ႉၼၼ်ဝႃႈ ၵူၼ်းၵေႃႉၼၼ်ႉၼႆႉ တုၵ်ႉၶတိၵ်းတိၵ်းဝႃႈၼၼ်ၼႃႇ။ ၵူၼ်းမၢင်ၵေႃႉၼႆႉဝႃႈ ပေႃႈမႄႈၵၢၼ်ႉလဵင်ႉယႂ်ႇမႃး ပေႃႈမႄႈၵၢၼ်ႉလုမ်းလႃးမႃးဝႃႈ သမ်ႉၵႂႃႇပွင်ႉဝႃႈ ၵိူတ်ႇမႃးပဵၼ်ၵူၼ်းၼႆႉ ဢၼ်ၵၢမ်ႇႁၢႆႉၼႃႇ တုၵ်ႉၶၼႃႇ ၼႆဝႃႈ ၵႆႉဝႃႈၸိူင်ႉၼၼ်ဝႃႈ မၼ်းၵေႃႈပဵၼ်ၸွမ်းလၢတ်ႈ တၢင်းလၢတ်ႈၼၼ်ႉၵႂႃႇၼႃႇ ပဵၼ်ၸွမ်းတၢင်းလၢတ်ႈၼၼ်ႉၵႂႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယႃႇပေလၢတ်ႈၼႃႇ ၵႂၢမ်းဢမ်ႇလီၼႆႉ လူဝ်ႇလႆႈလၢတ်ႈၵႂၢမ်းလီၵူၺ်း။ လၢတ်ႈဝႃႈ ဝၼ်းၼႆႉပဵၼ်ဝၼ်းလၢပ်ႈလီ ဝၼ်းၼႆႉပဵၼ်ဝၼ်းဢွင်ႇမၢၼ်ၼႆၼႃႇ။ ပေႃးတိုၼ်ႇမႃးၵေႃႈဝႃႈၵူႈဝၼ်းဢႃႉ ဝႃႈသႂ်ႇတူဝ်ၸဝ်ႈၵဝ်ႇၼၼ်ႉၼႃႇ ၼႃႇ ဝႃႈၸိူင်ႉၼၼ်ၵူႈဝၼ်းၵူႈဝၼ်း မၼ်းတေပဵၼ်ၸွမ်းၼင်ႇတၢင်းလၢတ်ႈႁဝ်းၼႃႇ။ ႁႄႇလူဝ်ႇၶႃႈ။ ဢေႃႈ ဢေႃႈ ၵူၺ်းဢေႃႈ။ ဢေႃႈ ၵူၺ်းၶျုတ်ႉၼႆႉၶႃႈဢေႃႈ၊ တမ်းပႆႇလႆႈသင်ႇထႅင်ႈ ၵူၺ်းၶျုတ်ႉလဵဝ်ၵူၺ်းဢေႃႈ။ ဢေႃႈ မိူၼ်ၵဝ်ႇၶႃႈ မိူၼ်ၵဝ်ႇၶႃႈ။ ဢေႃႈ ဢေႃႈ မိူဝ်ႈလႂ်ၶႃႈ။ ဢေႃႈ ပေႃးမႃးၸမ်မႃး ထူဝ်းမႃးၼႃႈ။ ဢေႃႈ ပေႃးမႃးၸမ်ႁွတ်ႈ ထူဝ်းမႃးလၢတ်ႈၼႃႈ။ ဢေႃႈၶႃႈ မႃးမိူဝ်ႈလႂ်ၵေႃႈလႆႈ ထူဝ်းမႃးလၢတ်ႈဢွၼ်တၢင်းၼႃႈ။ ဢေႃႈ ဢၼ်ၶႃႈတိုၵ်ႉထၢႆႇထွတ်ႈသူတ်းယူႇ။ ဢေႃႈၶႃႈ ဢေႃႈၶႃႈ။ ၸဝ်ႈၶူးယူႇၵႃႈလႂ်တေႃႈလဵဝ်။ ဢေႃႈ မီးၶႃႈ မီးၶႃႈ။ ၸဝ်ႈမႃးၵႃႈႁိူၼ်းလႂ်ဢေႃႈ၊ ၵႃႈၼႆႉ ပိူၼ်ႈမီးယေႃးၵႃႇႁဝ်း ပွၵ်ႈႁဝ်း ဝၢၼ်ႈႁဝ်းယဵၼ်လီဝႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈ ဢေႃႈ။ ဢေႃႈ ႁၼ်ယဝ်ႉၶႃႈ။ ဢေႃႈ ႁၼ်ယဝ်ႉၶႃႈ။ ၼၢႆးပႃႇလႃႇလူင်။ ဢေႃႈၶႃႈ ဢေႃႈၶႃႈ။ ၸဝ်ႈၽၢပ်ႈၸွမ်းႁႂ်ႈၼေႃႈ။ ဢေႃႈၶႃႈ ဢေႃႈၶႃႈ။ မိူဝ်းဝႆႉတီႈၵျွင်းမႂ်ႇၼၼ်ႉၼႃႇ။ ဢေႃႈၶႃႈ ဢေႃႈၶႃႈ။ ထၢမ်ဢၢႆႈႁဵတ်းပွႆးဢႃႈ။ ဢေႃႈ ဢေႃႈၶႃႈ။ လဵဝ်ႁႂ်ႈလူင်းပႆႁႃ ဢဝ်လူတ်ႉၸွတ်ႇၼႂ်းဝတ်ႉလႆႈဢႃႈ။ ၼႃႇ လႆႈဢေႃႈၶႃႈ ယူႇတူဝ်လဵဝ်လႆႈဢေႃႈၶႃႈ မၼ်းယဵၼ်လီဢႃႈ ထႅင်ႈၸိူင်ႉၼႆ။ ဢေႃႈ ပႃးယူႇၼႆႉ ၼႄႈၼွၼ်းမႃးၼႃႇ။ ၶႃႈ ဢမ်ႇလႆႈၶဝ်ႈဝတ်ႉလၢႆဝၼ်းယဝ်ႉ ႁိုင်ယဝ်ႉ။ ဢဝ် ၵူဝ်ၵျွင်းဢႃႈ။ ၵူဝ် ၵၢင်လင်ဢၢႆႈၵူဝ်ဢႃႈ။ ၵႃႈ သုတ်းမိူဝ်ႈလဵဝ်။ မိူၼ်ၵဝ်ႇ မိူၼ်ၵဝ်ႇၶႃႈ ဢေႃႈၶႃႈ။ ၼၼ်ႉ ဝၼ်းၼၼ်ႉ ၵႃႈၼၼ်ႉ။ ၵမ်ႈၶၢင်ႈၵေႃႈ တူၺ်းတၢင်းလႂ် တၢင်းၵၢင် တၢင်းတႂ်ႈ တေႃႈလဵဝ် ၶႃႈယူႇႁွင်ႈၽြႃးယူႇၼႆႉ။ ထမ်းဝုၼ်းႁူမ်ႈၵၼ်ၼႃႇ။ ဢေႃႈၶႃႈ။ လိူၼ် 3 ၼႆႉ တေႁဵတ်းပွႆးထၢင်ႇထီးၼၼ်ႉ။ ဢေႃႈ ဢေႃႈ။ ၼႆယူႇဝႃႈ။ ဢေႃႈၶႃႈ။ ဢဝ်ၵႆႇဢိူင်ႇ ပေႉၵဝ်ႈဢုၵ်ႉၼႆၵႃႈ။ ဢေႃႈ။ ၵွင်ၵဝ်ႈဢုၵ်ႉၵေႃႈ ဢူဝ်ႇၶေႇ လူဝ်ႇထႅင်ႈသၢမ်ဢုၵ်ႉၼႃႇ။ ဢေႃႈၶႃႈ။ ၼႆႉ လႆႈသူတ်ႇ။ ဢေႃႈၶႃႈ တိုၵ်ႉလႆႈသူတ်ႇယူႇ။ သပၢႆးလီၼႃႇၼေႃႈ ၵမ်းၼႆႉ။ သပၢႆးလီဢေႃႈၶႃႈ။ ယူႇၼႃႈၶဝ်ႈ။ ပႆၶႃႈ ၵိၼ်မၢၵ်ႇမႆႉဢႃႈ၊ ၵၢင်ၼႂ်ၼႆႉ ပၼ်ႇၵိၼ်မၢၵ်ႇမႆႉ။ လူဝ်ႇၵတ်းၼႃႇ။ ဢေႃႈ။ ၼႆႉၵေႃႈ မၢၵ်ႇမႆႉၼႆႉ ၼႂ်းၽိူၼ်ၼႆႉ။ ဢေႃႈ။ ၼမ်ႉၼိင်ႈၼႆႉ။ ဢေႃႈၶႃႈ။ မႃးလႄႇၵီႈၵွၵ်ႈ။ ဢေႃႈ။ ၵမ်းလဵဝ် ၶဝ်ႈႁႃဝႃႈၼၼ်။ ၶႃႈ ၶႃႈ။ သႃႇထု သႃႇထု။ ဢူဝ်ႇၶေႇ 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 ၵူႈၸူဝ်ႈၼႃႈမူတ်း။ သႃႇထုၶႃႈ။ လႆႈလူႇလႆႈတၢၼ်း ၵျွင်းၸဝ်ႈမျၢတ်ႈ ၸဝ်ႈမျၢတ်ႈ တီႈမႆႉႁုင်းလႆ ယဝ်ႉၵေႃႈ မိူဝ်ႈဝႃး လႆႈလူႇလႆႈတၢၼ်း တီႈၵျွင်းပႄႇတၵၢတ်ႈပၢင်လူင် မိူင်းတႆးပုၼ်ႉ ငဝ်ႈငုၼ်းမုၵ်ႉၸုမ်းသင်ႇၶႃႇၸိုင်ႈတႆးၼႃႇ ၶႃႈၵေႃႈလူႇတၢၼ်းမိူဝ်း 50,000 လူႇတၢၼ်းမိူဝ်း 50,000 လႆႈဝႂ်ဢၼုမေႃးတၼႃးမၼ်းႁေၼႃႇ ယိၼ်းၸူမ်းၸွမ်း။ မိူဝ်ႈၼႆႉၵေႃႈ ၸဝ်ႈသြႃႇမႃးသိုဝ်ႉၽြႃးလူင်ဝႃႈ တေလႆႈႁူမ်ႈလူႇႁူမ်ႈတၢၼ်းထႅင်ႈၼႃႇ ၵူႈသူႇဢၵျူဝ်းလႄႈ ၽဵင်ႇပဵင်းၵၼ်ၶႃႈၼေႃႈ။ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၽူႈထွမ်ႇလၢႆးၵၼ် ၵူႈၵေႃႉၵူႈၸဝ်ႈၶႃႈၼေႃႈ။ ပေႃႈသြႃႇယူႇဝႆႉတၢင်းလႂ်ၶႃႈၼႃႇ၊ ယူႇၵဵင်းမႆႇၶႃႈ။ ၶမ်းဢိင်ႇၼႆႉ တေလႆႈဢဝ်မၢႆၽူင်းၸိူင်ႉႁိုဝ်ၶႃႈၼႃႇ။ 0992277183 ဢၼ်ၼႆႉ ႁႃမႂ်ႇၶႃႈၼႃႇ။ 0652259824 ၼႆႉ ၶႅမ်ႉၵႄႈ။ ၵူၼ်းမီး 824 428 ၼႆႉၼႃႇ ၵႆႉပွၵ်ႈထီႇၵႄႈ။ ပေႃးၸႃႉႁၼ် ၵူၼ်းပွၵ်ႈထီႇၼႆႉ ၼႂ်းမၢႆၽူင်းၶဝ် တေမီး 824 428 ဢႃႇ။ ၶဝ်ၵႆႉၵႆႉတိူဝ်ႉၼႃႇ ၵႆႉပွၵ်ႈထီႇၼႃႇ။ သႃႇထုၶႃႈ သႃႇထု။ သႃႇထုၶႃႈ သႃႇထု ၵူႈသူႇဢၵျူဝ်းလႄႈ ၽဵင်ႇပဵင်းၵၼ်ၶႃႈၼေႃႈ။ ဝၼ်းသဝ် ဝၼ်းသဝ် ၸိုဝ်ႈၶမ်းၽိဝ်ႇၼႃႇ။ ဢၼ်ၼႆႉ တွင်ႈလူဝ်ႇလႆႈတူၺ်း မႁႃႇပုတ်ႈတႅင်ႇဢႃႇ။ မႁႃႇပုတ်ႈတႅင်ႇၼႆႉ ဢဝ် 7 ၵိၼ် ပီၵိူတ်ႇ ယဝ်ႉၵေႃႈ မႃးတင်ႈပဵၼ်တူဝ်ၵိုတ်းမၼ်း။ ပေႃးတင်ႈလႅဝ်ၼႆ တေၶိုၼ်ႈမႃး ပႅင်ႇၵ မရၼ ပုတိ ယဝ်ႉၵေႃႈ ၸိူဝ်းၼႆႉ ပိူၼ်ႈဢဝ်ၼႃႇ၊ သၢမ်ဢၼ်ၼႆႉ ပိူၼ်ႈဢဝ်လႃးလႃး။ ယဝ်ႉ ပိူၼ်ႈဢဝ် ဢထုၼ်း ဢသိူၵ်ႈ ရႃႇၸႃႇ ဢထိပတိ။ ပေႃးဢဝ်ဢထုၼ်းၼႆႉ ႁဵတ်းသင်ၵေႃႈ ဢွင်ႇၵူႈမဵဝ်း ဢမ်ႇတုၵ်ႉၶ။ ပေႃးဢဝ်ဢသိူၵ်ႈၼႆႉ ၵတ်းၵတ်းယဵၼ်ယဵၼ် ပဵၼ်သထေး။ ပေႃးဢဝ်ဢထိပတိၼႆႉ ၸိုဝ်ႈသဵင်လင်။ ပေႃးဢဝ်ရႃႇၸႃႇၼႆႉ ပဵၼ်ၸဝ်ႈပဵၼ်ၶုၼ်ၼႃႇ။ လူဝ်ႇတၢင်ႇၸိုဝ်ႈၼႆႉ လူဝ်ႇတၢင်ႇၸိုဝ်ႈၼႆႉ ပီႈၼွင်ႉတႆးႁဝ်း လူဝ်ႇတိုၼ်ႇတူဝ်တိုၼ်ႇၸႂ် လွမ်တူၺ်းၸဝ်ႈၵဝ်ႇ ႁႂ်ႈႁူႉၸၵ်းတူဝ် ႁႂ်ႈႁူႉၸၵ်းတူဝ်ၸဝ်ႈၵဝ်ႇ ႁင်းၽႂ်ႁင်းမၼ်းၼႃႇ။ ပေႃးဢမ်ႇႁူႉၸၵ်းတူဝ်ၸဝ်ႈၵဝ်ႇၼႆ မၼ်းလႅၵ်ႈၸိုဝ်ႈလႆႈ။ တႄႇဝႃႈ ပေႃးၵူၼ်းႁူႉၸၵ်းတူဝ်ၸဝ်ႈၵဝ်ႇၼႆ လႅၵ်ႈၸိုဝ်ႈ လႅၵ်ႈလႆႈၵူႈၵေႃႉ။ မၼ်းပဵၼ်တူဝ်ႁဝ်းလူင် ႁဝ်းလႅၵ်ႈႁႄႉၵေႃႈလႄႈ ႁဝ်းလူဝ်ႇလႅၵ်ႈၸိုဝ်ႈႁဝ်း ဢၼ်ၶႅမ်ႉၶႅမ်ႉ ဢၼ်မႅၼ်ႈၸွမ်းႁဝ်းၼႃႇ။ ပေႃးၵူၼ်းႁူႉၸၵ်းတူဝ်ၼႆ ဢဝ်ငိုၼ်းမႃးပၼ်ၵေႃႈ ဢဝ်ငိုၼ်းၼႆႉမႃးပၼ်ၼမ်ၼမ်ၼႃႇ မၼ်းၵေႃႈဢမ်ႇၵျေႃႇၼႃႇ မၼ်းဢမ်ႇၵျေႃႇ မၼ်းၵေႃႈတိုၵ်ႉၸႂ် တိုၵ်ႉတုၵ်ႉၶဢေႃႈ။ ပေႃးဝႃႈၵူၼ်းတီႈဢမ်ႇႁူႉၸၵ်းတူဝ် ပေႃးၵူၼ်းႁူႉၸၵ်းတူဝ်ၼႆ သမ်ႉပေႃးဝႃႈ ငိုၼ်းမီးၵႃႈႁိုဝ်ၵေႃႈယဝ်ႉ မၼ်းၵေႃႈၵျေႃႇၸႂ်ၼႃႇ။ မီးၼမ်ၵေႃႈၵျေႃႇ မီးၵႄႇၵေႃႈၵျေႃႇ မၼ်းပဵၼ်ၵူၼ်းႁူႉၸၵ်းတူဝ်။ ၵွပ်ႈပိူဝ်ႈၸိူင်ႉၼၼ်ၼႆ ထီႉၼိုင်ႈၼႆႉ လူဝ်ႇႁူႉၸၵ်းတူဝ်ၸဝ်ႈၵဝ်ႇၼႃႇ လူဝ်ႇႁူႉၸၵ်းတူဝ်ၸဝ်ႈၵဝ်ႇလီလီ။ 083-554-8256 ၶႅမ်ႉမႃးၶႃႈ။ 094-562-99843 ၸႂ်ႈလႄႈၶႃႈ။ 099-5696-4895 ဢၼ်ၼႆႉၵေႃႈ ၶႅမ်ႉၶႃႈ။ ၸႂ်ႈလႄႈ 096-9881-9956 ႁႄႇလူဝ်ႇ ၶႅမ်ႉၵေႃႈၶႅမ်ႉ လီၵေႃႈလီ ၵူၺ်းၼင်ႇမီး 81။ ပေႃးဝႃႈ ၼႂ်းမၢႆၽူင်းၼႆႉ 12 13 18 21 31 81 ၼႆႉ ယႃႇပေဢဝ်လႃးလႃး။ 093-4554-8996 ဢၼ်ၼႆႉတႄႉ ၶႅမ်ႉတႄႉၼႃႇ။ 095-656-4895 ဢၼ်ၼႆႉၵေႃႈ ၶႅမ်ႉဢႃႈ။ ထုၵ်ႇၸႂ်တၢင်းလၢတ်ႈၵေႃႈ ၶွပ်ႈၶုၼ်းၶႃႈ။ 094-895-2298 ဢၼ်ၼႆႉၵေႃႈလီဢႃႈ။ 094-562-99843 ဢၼ်ၼႆႉၶႅမ်ႉဢႃႈ။ ၼၢင်းၶမ်းလႅင်း ၸိုဝ်ႈၵေႃႈလီဢႃႈ။ ၶမ်းၵေႃႈမီး လႅင်းၵေႃႈလႅင်း လႅင်းၼႆႉ ပွင်ႇဝႃႈ သၢႆလႅင်းၼႃႇ။ သၢႆလႅင်း ပေႃးမီးသၢႆလႅင်းၼႆႉ မၼ်းလီၵူႈမဵဝ်းၼႃႇ။ ၸၢႆးမူၼ်း 062-048-7366 ဢၼ်ၼႆႉ ႁႃမႂ်ႇၶႃႈ။ 061-787-7426 ဢၼ်ၼႆႉ ၸႂ်ႈလႄႈၶႃႈ။ ၸူမ်းၼမ်ၼမ်ၶႃႈ။ ထွင်းဢူး ပေႃးဝႃႈ ပေႃႈမႄႈပီႈၼွင်ႉၶဝ် ပေႃးၽႂ်မီးတၢင်းမႆႈၸႂ် ပေႃးၽႂ်မီးတၢင်းမႆႈၸႂ် ၼႂ်းတူဝ်ၼႂ်းၸႂ်ၼႃႇ ပေႃးၼႃႈၵၢၼ်ဢမ်ႇလီၼႄႇ ၵၢၼ်ငိုၼ်းဢမ်ႇလီၼႄႇ ၼႃႈႁိူၼ်းဢမ်ႇလီၼႄႇ ၸိူဝ်းၼႆႉ လွင်ႈယူႇလွင်ႈသဝ်း ပိူၼ်ႈပေႉၵိၼ်ၼႄႇ ပိူၼ်ႈႁၵ်ႉႁဝ်းၼႄႇ ပိူၼ်ႈသိုဝ်ႈယူဝ်းတေႃႇႁဝ်းၼႄႇ ပိူၼ်ႈၼိၵ်ႈၸၢၵ်ႈႁဝ်းၼႄႇ ၸိူဝ်းၼႆႉ သူၸဝ်ႈ လွတ်ႈၵႃႇထႃႇၼႆႉ လုင်းသြႃႇတေသွၼ်ပၼ်ၵႃႇထႃႇသူၸဝ်ႈၼႃႇ။ ၵႃႇထႃႇၼႆႉလီၵျႃႉ ၵႃႇထႃႇၼႆႉၼႃႇ လီၵျႃႉ။ ပေႃးသူၸဝ်ႈယူႇတီႈမိူင်းတႆး ၵေႃႈသိုဝ်ႉပပ်ႉဢဝ် လိၵ်ႈတႆးၵေႃႈမီး လိၵ်ႈမၢၼ်ႈၵေႃႈမီး။ ပေႃးသူၸဝ်ႈယူႇတီႈမိူင်းထႆး ဢမ်ႇလႆႈသိုဝ်ႉ သူၸဝ်ႈၶဝ်ႈၵႂႃႇၼႂ်းၵူးၵိူဝ်ႇၵေႃႈ တႅမ်ႈၸိုဝ်ႈႁေၵေႃႈ ပိၼ်ႉဢဝ် ဢဝ်မႃးဢၢၼ်ႇ။ ပေႃးဝႃႈဢမ်ႇမေႃပိၼ်ႉၵေႃႈ မႃးသိုဝ်ႉတီႈႁိူၼ်းလုင်းသြႃႇ။ ၵႃႇထႃႇၼႆႉ ပဵၼ်ၵႃႇထႃႇမဵတ်ႉတႃႇလီ။ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ ၸဝ်ႈရႁၢၼ်းၶဝ်ၵေႃႈ ၵျၢင်ႉတြႃးၼႂ်းထိူၼ်ႇ ၸွမ်းတူၼ်ႈမႆႉ ၸွမ်းထိူၼ်ႇၸွမ်းၶိူဝ်း ၽီၶဝ်ၼႆႉမႃးလွၵ်ႇ မႃးႁဵတ်းႁႂ်ႈလီၵူဝ် ႁဵတ်းႁႂ်ႈမီးဢၢႆတူႇဢၢႆမဵၼ် မႃးလွၵ်ႇႁႂ်ႈၸဝ်ႈရႁၢၼ်းၶဝ်ၵူဝ် ဢမ်ႇၸၢင်ႈၼင်ႈတြႃး ဢမ်ႇၸၢင်ႈၼွၼ်း။ ၸဝ်ႈရႁၢၼ်းၶဝ်ၸင်ႇၶိုၼ်းမႃးၸူးၽြႃးပဵၼ်ၸဝ်ႈ မႃးလၢတ်ႈဝႃႈ ၽီၶဝ်ႁၢႆႉၼႃႇၶႃႈ ၸဝ်ႈၽြႃးပဵၼ်ၸဝ်ႈၶႃႈ။ ၽီၶဝ်မႃးပျႃႉဢၢႆတူႇဢၢႆမဵၼ်လႄႈ မႃးပျႃႉတူဝ်လႄႈ ႁဵတ်းႁႂ်ႈလီၵူဝ်လီၵူဝ် တူၵ်းၸႂ်လႄႈ ၸိူင်ႉၼႆၶႃႈ ဢမ်ႇယူႇလႆႈၶႃႈ။ ၽြႃးပဵၼ်ၸဝ်ႈဝႃႈ ဢိူဝ်ႈ ပေႃးၼၼ် ၸဝ်ႈရႁၢၼ်းတင်းလၢႆ သွၼ်ဢဝ်ၵႃႇထႃႇမဵတ်ႉတႃႇၼႆႉ ႁႂ်ႈလႆႈၵၼ်ၵူႈပႃးၵူႈပႃး။ ပေႃးလႆႈၵၼ်ၼႃႇၼႆ ၸင်ႇၵွႆႈၵႂႃႇၶိုၼ်းယူႇၵႃႈၼၼ်ႈ ၶိုၼ်းၵႂႃႇႁေႃးၵႃႇထႃႇၵႃႈၼၼ်ႈႁေ ၵႂႃႇယူႇၵႃႈၼၼ်ႈၶိုၼ်းၼႃႇ လႆႈဢိူဝ်ႈၼႃႇ။ ၵမ်းၼႆႉ ၶဝ်ၽွမ်ႉၵၼ်သွၼ် ပေႃးၶဝ်ၵျၢၵ်ႈဢုမ်သူပ်းလႆႈယဝ်ႉၼႆ ၶဝ်ၶိုၼ်းၵႂႃႇၼင်ႈတြႃးႁေ ၵႂႃႇႁေႃးပၼ်ၵႃႇထႃႇၼႆႉ ၵႃႈပဵၼ်ၽီၶဝ်ၼႆႉ ဢဝ်မၢၵ်ႇမႆႉမႃးလူႇ ဢဝ်တၢင်းၵိၼ်မႃးလူႇ ဢဝ်မၢၵ်ႇမႆႉတၢင်းၵိၼ်တၢင်းယမ်ႉမႃးလူႇ ၸဵမ်ၼမ်ႉ ဢဝ်မႃးလူႇမႃးတၢၼ်း ရႁၢၼ်းၸဝ်ႈဢၼ်ၵႂႃႇၵျၢင်ႉတြႃးၵႃႈၼၼ်ႈၼၼ်ႉ ႁူမ်ႁူမ်ၸူမ်းၸူမ်း သမ်ႉပေႃး ၽီၶဝ်ဢဝ်တၢင်းလူႇတၢင်းတၢၼ်းမႃးၵိၼ် မႃးပၼ်ၵိၼ်ပၼ်ယမ်ႉ လႆႈမႃးလူႇမႃးတၢၼ်းလႆႈ သမ်ႉပေႃး တဵမ်တဵမ်ထူၼ်ႈထူၼ်ႈဝႆႉ ၼႆၶႃႈဢေႃႈ။ ပဵၼ်ၵႃႇထႃႇလီၶႃႈ။ ပဵၼ်ၵႃႇထႃႇလီၼႃႇ။ ၵႃႇထႃႇလီၼႆႉဝႃႈႁိုဝ်ၼႃႇ ၸိုဝ်ႈဝႃႈ ၼမေႃးတသ်သ သၢမ်ၵမ်းၼႃႇ။ ပေႃးလွတ်ႈ ၼမေႃးတသ်သ သၢမ်ၵမ်း ၵေႃႈဝႃႈ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ၊ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ၊ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ဝႃႈၸိူင်ႉၼႆ သၢမ်ၵမ်းၼႃႇ။ ပေႃးဝႃႈသၢမ်ၵမ်း ၵေႃႈဝႃႈ ယသႃၼုၽဝတေႃး ယၵ်ႉၶႃႇၼေႇဝတ သဵၼ်ႇတိ ၽိသၼမ်ႇ ယိၼ်ႇပိ ၸေႇဝႃႇ ၼုယုဇ်ႉၸၼ်ႇတေႃး ရတ်ႉတိင်ႇ တိဝ မႃႇတၼ်ႇတိတေႃး သုၶမ်ႇ သုပတိ သုတေႃး ၸ ပႃႇပမ်ႇ ၵိၼ်ႇၸိ ၼ ပသ်သတိ ဢေႇဝမတိ ၵုၼုပေႇတမ်ႇ ပရိတမ်ႇ တမ်ႇ ၽၼႃႇမႁေႇ။ ၵရၼီႇယ မတ္တ ၵုသလေႇၼ ယၼ်ႇတသ်ႉသ တင်ႇ ပတင်ႇ ဢၽိသမိ ၸ သၵ်ႉၵေႃး ဢုၸူႇ ၸ သုၸူႇ ၸ သုဝၸ်ႉၸေႃး ၸ သ မုတု ဢၼတိမႃႇၼီႇ သၼ်ႇတု ၸၵ်ႉၵေႃး ၸ သုပၼေႃး ၸ ဢပၵေႇၸေႃး ၸ သရႁုၵဝုတ်ႉထိ သၼ်ႇတိတ်ႉထိယေႃး ၸ ၼိပႃႇၵေႃး ၸ ဢပၵပ်ႉပေႃး ၵုလေႇသၼႃႇၼုၵိတ်ႉထေႃး ၼ ၸ ၵုတမၸ်ႉၸရေႇ ၵိၼ်ႇၸိ ယေႇၼ ဝိၺ်ႇၺု ဢုပဝတေႇယုင်ႇ သုၶိၼေႃး ဝႃႇ ၶေႇမိၼေႃး ႁွၼ်ႇတု သပ်ႉပေႇ သတ်ႉတႃႇ ၽဝၼ်ႇတု သုၶိတတ်ႉတႃႇ ၼ ပရေႃးပရမ်ႇ ၼိၵုပ်ႉပေႇထ ၼတိမႁေႇထ ၵထၸိ ၼ ၵိၼ်ႇၸိ ပျႃႇရေႃးၸၼႃႇ ပတိၵ်ႉၶၸၺ ၼိယမိယ သ တုၵ်ႉၶမိတ်ႉၸေႇယ မႃႇတႃႇ ယထႃႇၼိယံ ပုတ်ႉထမယုသႃႇ ဢေႇၵပုတ်ႉထမၼုရၵ်ႉၶေႇ ဢေႇဝမ်ႇပိ သပ်ႉပပုရိသု မၼသမ်ႇ ၽဝယေႇ ဢပရိမႃႇၼမ်ႇ မေႇတၼ်ႇၸ သပ်ႉပလေႃးၵသမိင်ႇ မၼသမ်ႇ ၽဝယေႇ ဢပရိမႃႇၼမ်ႇ ဢုထမ်ႇ မထေႃးၸ တိရိယံၸ ဢသမ်ႇပတမ်ႇ ဢဝေႇရမသပ်ႉပတမ်ႇ တိတ်ႉထမ်ႇ ၸရမ်ႇ ၼိသိၼ်ႇၼေႃး ဝႃႇ သယၼေႃး ယႃႇဝတသ်ႉသ ဝိတမိတ်ႉထေႃး ဢေႇတမ်ႇ သတိင်ႇ ဢထိတ်ႉထိယ ပျႃႇမမေႇတမ်ႇ ဝိႁႃရမိထမႃႇႁု တိတ်ႉထိၼ်ႇၸ ဢၼုပၵမ်ႇမ သီႇလဝႃႇ တသ်ႉသၼေႇၼ သမ်ႇပၼ်ႇၼေႃး ၵႃႇမေႇသု ဝိၼယၵေႇထမ်ႇ ၼႁိ ၸႃႇတုၵပ်ႉပသေႇယ ပုၼရေႇတိ မဵတ်ႉတႃႇ သုတ်ႉတမ်ႇ ၼိတိတမ်ႇ။ သႃႇထု သႃႇထု သႃႇထု။ ၼႆႉ သူၸဝ်ႈလွတ်ႈၸိူင်ႉၼႆ သၢမ်ပျၢၼ်ႇ သူၸဝ်ႈပူၼ်ႉတၢင်းတုၵ်ႉၶၼႃႇ ပူၼ်ႉတၢင်းတုၵ်ႉၶ။ ၽူဝ်ဢမ်ႇႁၵ်ႉမေး မေးဢမ်ႇႁၵ်ႉၽူဝ် လုၵ်ႈဢမ်ႇႁၵ်ႉပေႃႈ လုၵ်ႈဢမ်ႇႁၵ်ႉမႄႈ ၸိူင်ႉၼႆၼႆႉ လွတ်ႈၵႃႇထႃႇၼႆႉ လုၵ်ႈၵေႃႈႁၵ်ႉပေႃႈ လုၵ်ႈၵေႃႈႁၵ်ႉမႄႈ ၽူဝ်ၵေႃႈႁၵ်ႉမေး မေးၵေႃႈႁၵ်ႉၽူဝ်။ သင်ဝႃႈႁဝ်းၵႂႃႇပဵၼ်လုၵ်ႈၸၢင်ႈပိူၼ်ႈ ၵႂႃႇယူႇႁိူၼ်းပိူၼ်ႈ ပေႃႈလဵင်ႉဢမ်ႇႁၵ်ႉ မႄႈလဵင်ႉဢမ်ႇႁၵ်ႉ ပိူၼ်ႈဢမ်ႇပၼ်ငိုၼ်းလိူၼ် ပိူၼ်ႈဢမ်ႇၶိုၼ်ႈငိုၼ်းလိူၼ် ပိူၼ်ႈၼႆၵေႃႈ လွတ်ႈၵႃႇထႃႇၼႆႉၶႃႈ။ ပိူၼ်ႈတေပၼ်ငိုၼ်းလိူၼ်ၵူႈလိူၼ် ယဝ်ႉၵေႃႈ ပိူၼ်ႈတေတူဝ်းပၼ် ၶိုၼ်ႈပၼ်ငိုၼ်းလိူၼ်ၵူႈလိူၼ်ၶႃႈ။ ဢမ်ႇၸႂ်ႈၵူႈလိူၼ်ၵေႃႈ ဢမ်ႇႁိုင်ဢမ်ႇၼၢၼ်း ပိူၼ်ႈၵေႃႈတူဝ်းပၼ်ၶႃႈၼႃႇ။ ငိုၼ်းၸူၵ်းငိုၼ်းၸၢႆႇ ပိူၼ်ႈၵေႃႈတေၵႆႉပၼ် မဵတ်ႉတႃႇပိူၼ်ႈၵေႃႈမီးတေႃႇႁဝ်း တၢင်းၵိၼ်တၢင်းယမ်ႉ ပိူၼ်ႈၵေႃႈဢမ်ႇသိူင်ႇဢမ်ႇသိမ်း ပိူၼ်ႈတေပၼ်ႁဝ်းၵိၼ် ပၼ်ႁဝ်းၵိၼ် ပၼ်ႁဝ်းၸႂ်ႉ ပိူၼ်ႈႁၵ်ႉႁဝ်းမိူၼ်လုၵ်ႈမိူၼ်လၢင်းၶႃႈ။ ႁဝ်းဝႃႈ သင်ဝႃႈႁဝ်းပဵၼ်ၵူၼ်းသိုၵ်းၵူၼ်းသိူဝ်ၼႆ ႁဝ်းပဵၼ်တပႄးပိူၼ်ႈၼႆၵေႃႈ ႁဝ်းၼင်ႈလေႃးၸိူင်ႉၼႆ ႁဝ်းၵႂႃႇတိုၵ်းသိုၵ်းၵႃႈလႂ်ၵေႃႈ ႁဝ်းလွတ်ႈၽေး ၽီၵေႃႈၸွႆႈႁဝ်း ၽီၵေႃႈၵုမ်းၶွင်းႁဝ်း။ ၸဝ်ႈၶုၼ်သိုၵ်းၶဝ် ၸဝ်ႈပူဝ်ႇလူင်ၶဝ် ၸဝ်ႈသိုၵ်းၸဝ်ႈႁၢၼ် ပိူၼ်ႈၵေႃႈဢမ်ႇပေႉၼိၵ်ႈၸၢၵ်ႈႁဝ်း ပိူၼ်ႈထႃႉႁဝ်း ပိူၼ်ႈလႃႇႁဝ်း ပိူၼ်ႈၼိၵ်ႈၸၢၵ်ႈႁဝ်းၼႃႇ။ ႁဝ်းပဵၼ်ရႁၢၼ်းသင်ႇၶႃႇၵေႃႈ လွတ်ႈၼိုင်ႈၶႅၼ်းလီ၊ ပဵၼ်ၸဝ်ႈသၢင်ႇၵေႃႈလီ ၸဝ်ႈၸၢင်းၵေႃႈလီ။ ႁဝ်းယူႇတီႈလႂ် ႁဝ်းၵေႃႈလွတ်ႈလႆႈ၊ ပဵၼ်ၼၢႆးၶၢဝ်ၵေႃႈလႆႈ၊ ပဵၼ်ယထေးၵေႃႈလႆႈ၊ ပဵၼ်ၵူၼ်းႁိူၼ်းထမ်ႇမတႃႇ ပဵၼ်ၵူၼ်းဝၢၼ်ႈၵူၼ်းၼႃး ၽၵ်းၵႃႇၵျွင်းဢူး ၽၵ်းၵႃႇယူဝ်းယူဝ်းၵေႃႈလႆႈၼႃႇ။ ၵႃႇထႃႇၼႆႉ လူဝ်ႇလွတ်ႈၵူႈၵေႃႉ။ ပေႃးဝႃႈလွတ်ႈလႆႈ ဢၼ်လွတ်ႈဝၼ်းသၢမ်ပႅၼ်ႇ လွတ်ႈၼိုင်ႈဝၼ်းလႂ်သၢမ်ပႅၼ်ႇ သၢမ်ပႅၼ်ႇ ပေႃးၼႆ ၵႂႃႇတၢင်းလႂ်ၵေႃႈ မီးၵူၼ်းႁၵ်ႉ၊ ၵႂႃႇတၢင်းလႂ်ၵေႃႈ မီးၵူၼ်းၸွႆႈထႅမ်၊ ၵႂႃႇတၢင်းလႂ်ၵေႃႈ မီးၵူၼ်းဢဵတ်းလူ။ လွင်ႈၵိၼ်တၢင်းယမ်ႉတႄႉၼႆႉ ပေႃးဝႃႈ ပႄႉၸုင်ႇတဵမ်ထူၼ်ႈလႃႈ၊ လွင်ႈငိုၼ်းၵေႃႈတဵမ်ထူၼ်ႈ၊ လွင်ႈၵၢၼ်ငၢၼ်းၵေႃႈလီ၊ လွင်ႈၵၢၼ်ငိုၼ်းၵေႃႈလီ၊ လွင်ႈတၢင်းႁၵ်ႉၵေႃႈလီ၊ လွင်ႈမဵတ်ႉတႃႇၵေႃႈလီ၊ လွင်ႈလၢပ်ႈသပ်ႉပၵႃႇၵေႃႈလီၶႃႈ။ ပဵၼ်ၵႃႇထႃႇလီတႄႉတႄႉၶႃႈ။ ဢၼ်ၼႆႉၶႃႈ တွၼ်ႈပၼ်သူၸဝ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈ လႄႈ တႆးၵေႃႉတင်းလၢႆ ၵူႈၵေႃႉၵူႈၸဝ်ႈ ဢဝ်ၵႂႃႇၵျၢၵ်ႈဢဝ်။ ပေႃးသူၸဝ်ႈယူႇမိူင်းတႆးၼႆႉ သိုဝ်ႉပပ်ႉမႃး လိၵ်ႈမၢၼ်ႈၵေႃႈမီး လိၵ်ႈတႆးၵေႃႈမီး ဢၼ်ၼႆႉ ပိူၼ်ႈႁဵတ်းၶၢႆ။ ပေႃးယူႇမိူင်းထႆးၵေႃႈ ၶဝ်ႈၼႂ်းၵူးၵိူဝ်ႇ ႁႂ်ႈပိၼ်ႉဢဝ်ၼႃႇ ပိၼ်ႉဢွၵ်ႇမႃး ႁႂ်ႈဢၢၼ်ႇႁင်းၵူၺ်း။ သင်ဝႃႈ မေႃဢၢၼ်ႇလိၵ်ႈထႆးၼႆၵေႃႈ ႁႂ်ႈသိုဝ်ႉလိၵ်ႈတႆးၵေႃႈ တီႈႁိူၼ်းလုင်းသြႃႇၼႆႉ မီးၶၢႆ၊ လိၵ်ႈထႆးၵေႃႈမီး လိၵ်ႈမၢၼ်ႈၵေႃႈမီး။ မၼ်းပဵၼ်ၵႃႇထႃႇလီၶႃႈၼႆႉ ၵႃႇထႃႇလီတႄႉတႄႉၶႃႈ လီလိူဝ်ပိူၼ်ႈၼေႃႈၼႃႇ။ မၢင်ၵေႃႉၼႆႉ ပဵၼ်ၵူၼ်းႁႃငိုၼ်းဢႃႈ ပဵၼ်ၵူၼ်းႁႃငိုၼ်း သမ်ႉၵႂႃႇလွတ်ႈၵႃႇထႃႇၽြႃးႁုင်ဢႃႈ၊ ၽြႃးႁုင်မႁႃႇၵႃႇဝႃႈ ၽြႃးႁုင်ၼႆႉ မၼ်းပဵၼ်ၵႃႇထႃႇ ပုတ်ႉထၸဝ်ႈ ၸၼမၢၼ်းၵူၺ်း၊ ၵႃႇထႃႇၽြႃးပဵၼ်ၸဝ်ႈ ဢွင်ႇပေႉ ၽေးတင်းလၢႆၵူၺ်း။ ပေႃးႁဝ်းၶႃႈႁႃငိုၼ်းၼႆႉၼႃႇ ႁဝ်းလူဝ်ႇလွတ်ႈၵႃႇထႃႇမဵတ်ႉတႃႇၼႆႉဢေႃႈ၊ မႅၼ်ႈၸွမ်းႁဝ်း၊ ႁဝ်းလူဝ်ႇၽိုၵ်းလွတ်ႈၵႃႇထႃႇမဵတ်ႉတႃႇ။ ႁဝ်းပဵၼ်ၵူၼ်းႁႃငိုၼ်းလူင်ၼႃႇ ႁဝ်းဢမ်ႇလူဝ်ႇလွတ်ႈဢေႃႈ ၵႃႇထႃႇ ပုတ်ႉထၸၼမၢၼ်းၼၼ်ႉၼႃႇ။ လွတ်ႈၵေႃႈလႆႈယူႇ လွတ်ႈၵေႃႈလႆႈ ဢမ်ႇလွတ်ႈၵေႃႈလႆႈၼႃႇ၊ လွတ်ႈၵေႃႈလီယူႇ။ ၵူၺ်းၵႃႈ ပေႃးႁဝ်းလူဝ်ႇမဵတ်ႉတႃႇတႄႉ ႁဝ်းလူဝ်ႇလွတ်ႈၵႃႇထႃႇ ဢၼ်လုင်းသြႃႇဝႃႈၼႆႉ မဵတ်ႉတႃႇလီ ဢၸုၼ်းလီ တၢင်းႁၵ်ႉလီ လၢပ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ယူႇတီႈလႂ်ၵေႃႈ ၽီႁၵ်ႉၵူၼ်းႁၵ်ႉၼႃႇ၊ ၵႂႃႇတၢင်းလႂ်ၵေႃႈ လွတ်ႈၽေး ၽီၸွႆႈၵူၼ်းၸွႆႈၶႃႈဢေႃႈ။ ၼႆႉပဵၼ်ၵႃႇထႃႇလီၶႃႈ ပေႃႈမႄႈပီႈၼွင်ႉၶဝ်။ ၵေႃႈ ႁိုင်ဢႃႈ ၶၢဝ်းယၢမ်းထိုင်ဢႃႈ ပေႃႈမႄႈပီႈၼွင်ႉၶဝ် ယွၼ်းသူးႁႂ်ႈၵူႈၵေႃႉ ၽူႈထွမ်ႇငိၼ်းတင်းလၢႆ ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်၊ ယွၼ်းႁႂ်ႈၵူႈၵေႃႉၵူႈၸဝ်ႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၸဝ်ႈ ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။ ၶႃႈသြႃႇမိူင်းလီ ၵဵင်းမႆႇၶႃႈဢေႃႈ။ မႂ်ႇသုင်ၶႃႈ။